ၸွႆႈတီႈၼႆႈ သိုဝ်ႉသၢမ်ၸိူဝ်း ၼႆႉ သိုဝ်ႉ ထႅဝ်ၼႆႉ သၢမ်ထႅဝ် တွၼ်ႈၼႆႉ သၢမ်ၵွၼ်ႇ ၵေႃႈယႃႇမႃးၶႃႈ။ ၸွႆႈယႃႉ ပွင်ႇပေႃႇၼေႃႈ တဵၵ်းၵႃႈသၼေႃႈ လင်ရိပ်ႈၼေႃႈ လႆႈပၼ်ႇပပွၵ်ႈၵၼ်တဵၵ်း လင်ႁွႆးၼႆႉ ထႆးလႄႈ ထႆးလႄႈ ၼႂ်းဢွမ်ယိူင်းတွၼ်ႈၸႂ်ၼႆႉ ၼႂ်းသငိမ်ႇသငၢတ်ႇ လႆႈတဵၵ်းၵႃႈသၼေႃႈ ရိပ်ႈၼေႃႈ လႆႈယဝ်ႉ။မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း တၢင်းမိူင်းထႆး လႆႈဝႃႈပဵၼ်ပၢင်တိုၵ်း ဢၼ်ယႂ်ႇဝႆႉ ဝၼ်းမိူဝ်ႈၼႆႉၶႃႈၼေႃႈ။ ပၢင်တိုၵ်းဢၼ်ၼႆႉၵေႃႈ တေပဵၼ်တၢင်းထႆးလႄႈ ၵမ်ႇပူးတီးယႃးၼႆႉ လႆႈတိုၵ်းၵၼ် ႁၢဝ်ႈႁႅင်းဝႆႉၶႃႈၼေႃႈ။ တင်ႈတႄႇၵၢင်ၼႂ်ၸဝ်ႉ 7 မူင်းတေႃႇထိုင်ၶၢဝ်းယၢမ်းမိူဝ်ႈလဵဝ်ၵေႃႈ တိုၵ်ႉမီးလွင်ႈတုမ်ႉတွပ်ႇၵၼ်ၵႂႃႇမႃးယူႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၽၢႆႇတၢင်းတပ်ႉသိုၵ်းထႆးၶဝ် လႆႈဢဝ်ၶိူင်ႈမိၼ် F-16 ၶဝ်ႈၵႂႃႇယိုဝ်းသႂ်ႇ တီႈဝၢင်းဝႆႉ ၶိူင်ႈၵွင်ႈလူင်ၶွင်သိုၵ်းၵမ်ႇပူးတီးယႃးၶဝ် ယဝ်ႉၵေႃႈ ဢၼ်ပဵၼ် ႁူင်းၵႃႇသီႇၼူဝ်ႇၶႃႈၼေႃႈ ဢၼ်ပဵၼ်ၶူင်းၵၢၼ်ၵႃႇသီႇၼူဝ်ႇ တီႈပၢင်တေႃႇပၢင်လွင်းၼၼ်ႉၶႃႈၼေႃႈ။ တီႈၼႆႈၵေႃႈ ထႆးၵေႃႈယႃႉလႅဝ်ပႅတ်ႈယဝ်ႉၼႆၶႃႈၼေႃႈ၊ ၸႂ်ႉၶိူင်ႈမိၼ် F-16 သေလႄႈ ပွႆႇမၢၵ်ႇလူင်းသႂ်ႇ။ ၵမ်းၼႆႉ ပၢင်တိုၵ်းၼႆႉ ထႆးၶဝ်မီးပဝ်ႉမၢႆယိူင်းဢၢၼ်း တေယိုတ်းဢဝ်ၶိုၼ်း ဢၼ်ပဵၼ်ပိုၼ်ႉတီႈ ပႃႇသၢတ်ႇတႃၶႂၢႆးၼႆၶႃႈၼေႃႈ။ တီႈၼႆႈၼႆႉ ထႆးၶဝ်သုမ်းၵႂႃႇ မိူဝ်ႈပၢင်တိုၵ်း 5 ဝၼ်းၵမ်းပူၼ်ႉၶႃႈၼေႃႈ။ လႆႈသုမ်းၵႂႃႇလၢႆလၢႆတီႈၶႃႈၼေႃႈ။ ဢၼ်လႂ်ၵေႃႈမီးၽွင်ႈ။ ၵူၺ်းၵႃႈ ပွၵ်ႈၼႆႉ ထႆးၶဝ်တေၶိုၼ်းဢၢၼ်းယိုတ်းမႃးၶိုၼ်း ႁႂ်ႈလႆႈၼႂ်းၶၢဝ်းယၢမ်းဢမ်ႇပူၼ်ႉ 2 ဝၼ်းၼႆၶႃႈၼေႃႈ ၶဝ်ဢၢၼ်းယိုတ်းမႃးၶိုၼ်းၼႆ။ တီႈၼႆႈၵေႃႈ ထႆးၵေႃႈ ၼႅတ်ႈၸႂ်ႉၶိူင်ႈမိၼ် ၸႂ်ႉႁႄႇလီႇၶွပ်ႉတႃႇၶႃႈၼေႃႈ ၶဝ်ႈတေႃႇသူႈတေႃႇသိုၵ်းၵမ်ႇပူးတီးယႃး။ ၵမ်ႇပူးတီးယႃးၵေႃႈ ၸႂ်ႉၶိူင်ႈၵွင်ႈလူင် လၢႆလမ်းၵွင်ႈသေလႄႈ တိုၵ်းၶဝ်ႈမႃးၼႂ်းမိူင်းထႆးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈမီးသိုၵ်းထႆးၶဝ် လူႉတၢႆၼိုင်ႈၵေႃႉ မၢတ်ႇၸဵပ်းၵႂႃႇသွင်ၵေႃႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ပၢင်တိုၵ်းဢၼ်ၵိူတ်ႇၶိုၼ်ႈၵမ်းၼႆႉ ၽၢႆႇတၢင်းမိူင်းထႆးတႄႉၵေႃႈ လႆႈၶၢႆႉၵူၼ်းၶဝ် ဢမ်ႇဝႃႈတေပဵၼ် ၵူၼ်းဢၼ်တီႈယူႇၼႂ်းႁူင်းယႃသင်သင်ၸိူဝ်းၼႆႉ ၵူၼ်းပဵၼ်ၸိူဝ်းၼၼ်ႉၼႃႇၶႃႈၼေႃႈ ၶၢႆႉမူတ်းယဝ်ႉၶႃႈ။ ယဝ်ႉၵေႃႈ ၵူၼ်းမိူင်းၸွမ်းလႅၼ်လိၼ် ဢၼ်ယူႇတၢင်းသူႇလိၼ်း ဢၼ်ယူႇတၢင်းသီသၵဵတ်ႇၼေႃႈ ဢမ်းၽိူဝ်း ၸင်ႇဝတ်ႇသူႇလိၼ်း ၸင်ႇဝတ်ႇသီသၵဵတ်ႇ ယဝ်ႉၵေႃႈ ၸင်ႇဝတ်ႇဢူႇပူၼ်းရၢတ်ႉသထႃႇၼီးၼႆႉၶႃႈၼေႃႈ တင်းမူတ်းတေမီးယူႇ သီႇၸင်ႇဝတ်ႇၼေႃႈ သီႇၸႄႈတွၼ်ႈ ဢၼ်တိတ်းၸပ်းလႅၼ်လိၼ်ၼႆႉ ႁႂ်ႈၶၢႆႉၶဝ်ႈမႃးယူႇႁၢင်ႇၵႆ တီႈပိုၼ်ႉတီႈပဵၼ်ပၢင်တိုၵ်းၶႃႈၼေႃႈ။ ပၢင်တိုၵ်းတီႈၼႆႈတႄႉ လႆႈဝႃႈတေပဵၼ်ပၢင်တိုၵ်းႁႅင်းယူႇ ၼႂ်းၶၢဝ်းတၢင်းဝၼ်းသွင်ဝၼ်း။ ယူႇတီႈဝႃႈ တေမီးမိူင်းလႂ်ၶဝ်ႈမႃးႁၢမ်ႈၶႃႈၼေႃႈ။ ပေႃးပႆႇမီးမိူင်းလႂ်ၶဝ်ႈမႃးႁၢမ်ႈၵေႃႈ ထႆးၶဝ်ၵေႃႈတေၼႅတ်ႈဢဝ်ၶၢဝ်းယၢမ်းၼႆႉသေလႄႈ ယိုတ်းပိုၼ်ႉတီႈ။ ထႆးၶဝ်လၢတ်ႈဝႃႈ ၵမ်းၼႆႉတေႁဵတ်းႁႂ်ႈမၼ်းပဵၼ်ၵမ်းဢၼ်ယဝ်ႉၵၼ်ၼႆၶႃႈၼေႃႈ။ တေပဵၼ်ၵမ်းဢၼ်ယဝ်ႉၸိူင်ႉႁိုဝ်လႃႇၼႆ ဢၼ်ပဵၼ်တပ်ႉသိုၵ်းၵမ်ႇပူးတီးယႃး ဢၼ်ယူႇၸွမ်းလႅၼ်လိၼ်သေလႄႈ ၸၢင်ႈပဵၼ်ၽေးတေႃႇမိူင်းထႆးၼၼ်ႉထႆးတေၽဵဝ်ႈပႅတ်ႈသဵင်ႈသဵင်ႈ ႁႂ်ႈယဝ်ႉၵမ်းၼႆႉ ယဝ်ႉၵေႃႈ ၸင်ႇၵွႆႈဢုပ်ႇၼႆၶႃႈဝႃႈၼေႃႈ။ ပေႃးၵမ်းၼႆႉတႄႉ လႆႈဝႃႈတေပဵၼ်ပၢင်တိုၵ်းဢၼ်ယႂ်ႇလိူဝ်ၵမ်းပူၼ်ႉ။ ၵမ်းပူၼ်ႉၼႆႉ ထႆးၶဝ်ပဵၼ်ပၢင်တိုၵ်းၶၢဝ်းတၢင်း 5 ဝၼ်း ယဝ်ႉၵေႃႈ ဝၢႆးသေၼၼ်ႉၵေႃႈ တေမီး တူဝ်ႇၼႄႇထရမ်ႉၶဝ် ဢၼ်ဝႃႈ ဢီႇပႃႇႁိမ်ႇၶဝ် ၶႄႇၶဝ်ၼေႃႈ မိူၼ်ၸိူင်ႉၼင်ႇ မိူင်းၶႄႇ မိူင်းမႃႇလေးသျႃး မိူင်းဢမေႇရိၵၢၼ်ႇၶဝ် ၶဝ်ႈမႃးႁၢမ်ႈ ႁဵတ်းၼၼ်သေလႄႈ လႆႈၵိုတ်းတိုၵ်းၵၼ်ၵႂႃႇၼေႃႈ။ ၵူၺ်းၵႃႈ ပွၵ်ႈၵမ်းၼႆႉၼႆႉပႆႇမီးၽႂ်ႁၢမ်ႈၶႃႈၼေႃႈ၊ ပႆႇမီးၽႂ်ႁၢမ်ႈ၊ ၶႄႇၵေႃႈပႆႇႁၢမ်ႈ၊ ဢမေႇရိၵၢၼ်ႇၵေႃႈပႆႇႁၢမ်ႈ၊ မႃႇလေးသျႃးၵေႃႈပႆႇႁၢမ်ႈၶႃႈ ၵမ်းၼႆႉ။ ၵမ်းၼႆႉ ထႆးလႆႈဝႃႈ ပေႃးဝႃႈ ၵမ်းၼႆႉ လဵမ်ႈယဝ်ႉၼႆ ပၼ်ႁႃမၼ်းၼႆႉ မၼ်းတေလၢမ်းၵႂႃႇတိၵ်းတိၵ်းၼႆ ၶဝ်ဝႃႈၼေႃႈ။ ၶဝ်ၵေႃႈဝႃႈ တေႁႂ်ႈမၼ်းယဝ်ႉၵမ်းၼႆႉ တေတတ်းႁႅင်းသိုၵ်းၶမဵၼ် ၼင်ႇႁိုဝ်တေဢမ်ႇႁတ်းၶဵင်ႇတႃႉတေႃႇထႆးထႅင်ႈ ဝၼ်းတၢင်းၼႃႈၼႆၶႃႈၼေႃႈ။ ၶဝ်တေၽဵဝ်ႈပႅတ်ႈသဵင်ႈသဵင်ႈ ၸွမ်းလႅၼ်လိၼ်ၼႆႉ ၸိူဝ်းဢၼ်ပဵၼ်တပ်ႉၵွင်ႈလူင်ၶဝ် ၸိူဝ်းဢၼ်တေပဵၼ်ဢဵၼ်ႁႅင်းလူင် ႁႅင်းသိုၵ်းၶွင်ၶဝ် တီႈဢၼ်တေၸၢင်ႈပဵၼ်ၽေးတေႃႇမိူင်းထႆးၼႆၶႃႈၼေႃႈ။ ပွင်ႇဝႃႈ ထႆးၶဝ်တေၵႂၢတ်ႇလၢင်ႉႁႂ်ႈယဝ်ႉၵမ်းၼႆႉၼႆႉ ဢၼ်ၼၼ်ႉၵေႃႈ တေယဝ်ႉလႆႈ ဢမ်ႇယဝ်ႉလႆႈၼႆႉ တေလႆႈပႂ်ႉတူၺ်းထႅင်ႈၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉတႄႉ ၽၢႆႇတၢင်းမိူင်းထႆးၶဝ်တႄႉၵေႃႈ ၶဝ်လၢတ်ႈဝႃႈ ယႃႇပေႁႂ်ႈမၼ်း ၵမ်းၵမ်းလႄႈ ၵူၼ်းမိူင်းပၢႆႈၽေးယူႇတိၵ်းတိၵ်း ႁႂ်ႈမၼ်းႁူႉလမ်ႁူႉလႅင်ၵၼ်ၼႆႉ ႁႂ်ႈမၼ်းယဝ်ႉတီႈသုတ်းတီႈသဵင်ႈမၼ်းၼႆႉ ယႃႇပေႁႂ်ႈတၢင်းၼႃႈ ယႃႇပေႁႂ်ႈၵိူတ်ႇၶိုၼ်ႈထႅင်ႈယဝ်ႉ။ သင်ဝႃႈၶိုၼ်းဢုပ်ႇၵၼ်ၵေႃႈ ႁႂ်ႈတင်းသွင်ၽၢႆႇၼႆႉ ႁႂ်ႈၸၢင်ႈလႆႈႁဵတ်းၸွမ်းယႃႇပေဢဝ်ၼမ်ႉမျၢတ်ႈၼမ်ႉတွၼ်းၼိူဝ်ၵၼ် ႁႂ်ႈမီးၼမ်ႉၸႂ်သိုဝ်ႈယူဝ်း ၶႂ်ႈႁဵတ်းႁႂ်ႈဝၢၼ်ႈမိူင်းတင်းသွင်ၽၢႆႇၵတ်းယဵၼ် ၵူၼ်းမိူင်းတင်းသွင်ၽၢႆႇလႆႈယူႇလီၵိၼ်လီ။ ထႆးၼႆႉတေဢၢၼ်းတေႃႇသူႈ တေၶဝ်ႈၵမ်းၼႆႉၼႆႉ တေဢၢၼ်းတေႃႇသူႈတဵမ်တီႈၼႆၶႃႈၼေႃႈ။ ပေႃးဝႃႈ မီးထႆးၵေႃႈ ႁၢင်ႈႁႅၼ်းၼမ်ၸႂ်ၵေႃႈၶႃႈ မႃးတူၺ်းၽၢႆႇတၢင်းၵမ်ႇပူးၶျႃးၶဝ်ၵေႃႈ ၶဝ်သိုဝ်ႉတရူၼ်းမႃးၼႆႉ ၼပ်ႉႁူဝ်ႁဵင်လမ်းမၼ်းမိူၼ်ၵၼ်ၶႃႈၼေႃႈ။ တႃႇတေဢဝ်တရူၼ်းၼႆႉမႃးၸႂ်ႉၶႃႈၼေႃႈ မိူဝ်ႈဝႃးၶႃႈၼေႃႈ ၵွၼ်ႇတီႈတေပဵၼ်ပၢင်တိုၵ်းၵၼ်ၼၼ်ႉၶႃႈၼႃႇ ၵမ်ႇပူးၶျႃးၼႆႉ ၸႂ်ႉတရူၼ်းၼႆႉ ၶဝ်ႈမႃးဝဵၼ်ၼႂ်းမိူင်းထႆးၼႆႉ မွၵ်ႈ 10 လမ်းပၢႆၶႃႈၼေႃႈ။ မႃးဝိၼ်ၼႂ်းမိူင်းထႆးၼႆႉ မႃးဝိၼ်တီႈတၢင်း သီသၵဵတ်ႇၶႃႈၼေႃႈ။ မႃးဝိၼ်ၶဝ်ႈၼႂ်းပိုၼ်ႉတီႈၸိူဝ်းၼၼ်ႉႁေၵေႃႈ သွပ်ႇသွၵ်ႈတူၺ်းဝႃႈ သိုၵ်းထႆးၶဝ် မီးတီႈလႂ်ၼေႃႈ၊ ၶိူင်ႈလၢၵ်ႈၼၢၵ်ႈ ဢၼ်ယႂ်ႇဢၼ်လူင်ၶွင်ထႆးၶဝ် တင်ႈဝႆႉၸိူင်ႉႁိုဝ်ၼႆ ၶဝ်ၵေႃႈၶဝ်ႈမႃးသွပ်ႇတူၺ်း ယဝ်ႉၵေႃႈ တေဢၢၼ်းၸႂ်ႉၶိူင်ႈၵွင်ႈလူင်ၶဝ် ယိုဝ်းသႂ်ႇၼၼ်ႉၶႃႈၼေႃႈ။ ၵမ်ႇပူးၶျႃးၵေႃႈ ငိၼ်းဝႃႈ လႆႈၶိူင်ႈၵွင်ႈလူင်မႃး လႆႈၶိူင်ႈလၢၵ်ႈၼၢၵ်ႈ ဢၼ်ယိုဝ်းၵႆမႃးလႆႈ ဢၼ်လၢႆလၢႆမိူင်းၼၼ်ႉ ၶၢႆပၼ်ၶဝ်ဢႃႈၼေႃႈ။ မိူင်းတီႈၶဝ်ၵေႃႈ ႁၢင်ႈႁႅၼ်းဝႆႉ ဢမ်ႇဝႃႈတေပဵၼ်တရူၼ်း ဢမ်ႇဝႃႈတေပဵၼ် ၶိူင်ႈၸရူတ်ႇ လၢႆလမ်းၵွင်ႈၶႃႈၼေႃႈ။ ၸိူဝ်းၼႆႉ မၼ်းႁၢင်ႈႁႅၼ်းဝႆႉမူတ်းယဝ်ႉၶႃႈၼေႃႈ။ ၸွမ်းလႅၼ်လိၼ် ပွင်ႇဝႃႈ ထႆးၵေႃႈလၢတ်ႈဝႃႈ ပၢင်တိုၵ်းၵမ်းၼႆႉ တေပဵၼ်ပၢင်တိုၵ်းယႂ်ႇလိူဝ်သေၵမ်းပူၼ်ႉ ယဝ်ႉၵေႃႈ တေပဵၼ်ပၢင်တိုၵ်း ဢၼ်တႅပ်းတတ်းၵၼ်ဝႃႈ ၽႂ်တေယူႇ ၽႂ်တေၵႂႃႇၼေႃႈ။ တေပဵၼ်ပၢင်တိုၵ်း ဢၼ်တႅပ်းတတ်းၸိူင်ႉၼၼ်ၼႆႉ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈဝႃႈ ၸွင်ႇထႆးၼႆႉ တေထွမ်ႇ တူဝ်ႇၼႄႇထရမ်ႉၼေႃႈ။ ပေႃးတူဝ်ႇၼႄႇထရမ်ႉၼႆႉမႃး မိူဝ်ႈလဵဝ်တႄႉ တၢင်းၽၢႆႇဢမေႇရိၵၢၼ်ႇၶဝ် လႆႈငိၼ်းၶၢဝ်ႇမႃး တၢင်းၽၢႆႇမိူင်းဢမေႇရိၵၢၼ်ႇၶဝ်ၼႆႉ လၢတ်ႈဝႃႈ ၽၢႆႇထႆးၼႆႉ ပဵၼ်ၽၢႆႇၽိတ်းၼႆၶႃႈၼေႃႈ။ ၽၢႆႇထႆးၼႆႉ ပဵၼ်ၽၢႆႇ ၶဝ်ႈတိုၵ်းၵွၼ်ႇတၢင်း ၸႂ်ႉၶိူင်ႈမိၼ်သေ ၶဝ်ႈတိုၵ်းၵွၼ်ႇတၢင်းၼႆ ဢမေႇရိၵၢၼ်ႇၶဝ် လႆႈဝႃႈ သႄႉၼႄးထႆးဝႆႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼႃႇ။ ၵူၺ်းၵႃႈ ထႆးၶဝ်တေဢမ်ႇထွမ်ႇဢမေႇရိၵၢၼ်ႇ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ ပေႃးဢမေႇရိၵၢၼ်ႇတဵၵ်းထႆးၼႃႇလႃႈၼႆႉ ထႆးၼႆႉ တေၵႂႃႇၸူးၶႄႇၼေႃႈ၊ တေၵိူင်းၸူးၶႄႇ။ ပေႃးဝႃႈ ထႆးၼႆႉ ၵိူင်းၸူးၶႄႇၼႆ တူဝ်ႇၼႄႇထရမ်ႉၼၼ်ႉ မၼ်းၵေႃႈ ႁႃလွၵ်းလၢႆး တႃႇတေၶဝ်ႈမိူင်းၵမ်ႇပူးၶျႃးသေ ၶၢၼ်းဢမ်းၼၢတ်ႈတေႃႇၶႄႇ၊ မၼ်းၵေႃႈ ၶႂ်ႈၶိုင်လွၵ်းလၢႆးၼႆႉၶႃႈၼေႃႈ။ ပွင်ႇဝႃႈ တူဝ်ႇၼႄႇထရမ်ႉၼၼ်ႉ ဢမ်ႇသူၼ်ၸႂ်ဝႃႈ ၽႂ်ၽိတ်းၽႂ်ထုၵ်ႇ၊ ၵူၺ်းၵႃႈ မၼ်းတေလႆႈၼမ်ႉမျၢတ်ႈၼမ်ႉတွၼ်း ၸိူင်ႉႁိုဝ် တႃႇတေၶဝ်ႈမႃး ၶၢၼ်းဢမ်းၼၢတ်ႈတေႃႇၶႄႇၶႃႈၼေႃႈ။ ၵူၺ်းၵႃႈ ထႆးၼႆႉ ပေႃးမၼ်းလႆႈၶမဵၼ်ၵေႃႈ မၼ်းတေလႆႈသုမ်းထႆးၼႃႇ။ သုမ်းထႆးၸိူင်ႉႁိုဝ်လႃႇၼႆ သုမ်းထႆးၼႆႉ ၵႂႃႇယူႇၼႂ်းၵမ်မိုဝ်းၶႄႇပႅတ်ႈၼႃႇ။ မၼ်းတေဢၢၼ်းဢဝ်ၶမဵၼ် ၵမ်ႇပူးၶျႃး ၶမဵၼ်ၼႆႉ မိူၼ်ၸိူင်ႉၼင်ႇ တႄႉတႄႉၼႆႉ ၶမဵၼ်ၼႆႉ မၼ်းဢမ်ႇၸႂ်ႈပဝ်ႉမၢႆသုင်သုတ်း တီႈဢမေႇရိၵၢၼ်ႇတေဢဝ်ၼင်ႇၵဝ်ႇ။ ၵူၺ်းၵႃႈ မၼ်းပဵၼ်ၵၢၼ်လဵၼ်ႈၵဵမ်း ဢၼ်ဢမေႇရိၵၢၼ်ႇၶဝ် ႁၢင်ႈႁႅၼ်းဝႆႉ လူင်ပွင်ၸိုင်ႈပၼ်ၼၼ်ႉတႄႉ ဢၼ်ဢမေႇရိၵၢၼ်ႇၶဝ် ႁၢင်ႈႁႅၼ်းဝႆႉပၼ် လူင်ပွင်ၸိုင်ႈၶမဵၼ်ၼၼ်ႉ မၼ်းတေပဵၼ် သူမ်ရၢင်းသီႇၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ၶဝ်တေဢဝ်ႁုၼ်းသဵၼ်ႇၶႃႈၼေႃႈ။ ၵမ်းၼႆႉ ႁုၼ်းသဵၼ်ႇၼႆႉ ဢမေႇရိၵၢၼ်ႇၵေႃႈ တေဢမ်ႇဢဝ်တႄႉတႄႉၼေႃႈ။ ထႆးၵေႃႈ ၶႄႇၵေႃႈ တေဢမ်ႇဢဝ်တႄႉတႄႉ ႁုၼ်းသဵၼ်ႇၼႆႉ။ ယွၼ်ႉပိူဝ်ႈၼႆ မိူဝ်ႈတၢင်းၼႆႉ ၶႄႇၼႆႉ ပၼ်ႁႅင်းႁုၼ်းသဵၼ်ႇတဵမ်တီႈၶႃႈၼေႃႈ။ ၵမ်းၼႆႉ ႁုၼ်းသဵၼ်ႇၼႆႉ မႃးလဵင်ႉဝႆႉ ၵႅင်ႉၶေႃးသဵၼ်ႇတိူဝ်ႇ ႁဵတ်းၼႆသေလႄႈ တုမ်ႉတိူဝ်ႉတေႃႇမိူင်းၶႄႇ ႁဵတ်းႁႂ်ႈၶႄႇၼႆႉ မီးသီႇရိၼႃႈတႃ ဢၼ်လႆႈလူႉလႅဝ်ၼေႃႈ။ ႁဵတ်းႁႂ်ႈၶႄႇၶဝ်ၼႆႉ သုမ်းသီႇရိၼႃႈတႃ ႁဵတ်းၼႆလႄႈ ၵမ်းၼႆႉ ၶႄႇၼႆႉၵေႃႈ ဢမ်ႇပေႃးပၼ်ႁႅင်းၶမဵၼ်တႄႉတႄႉ။ ၵမ်းၼႆႉ ဝႅတ်ႉၼၢမ်း တင်းၶမဵၼ်ၵေႃႈ ဢမ်ႇပေႃးၶႂ်ႈမႅၼ်ႈၵၼ် တင်းႁုၼ်းသဵၼ်ႇၼႆႉၶႃႈၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ဝႅတ်ႉၼၢမ်းၵေႃႈ ၶဝ်ႁိမ်ၵၼ်ၸိူင်ႉၼႆ။ ႁုၼ်းသဵၼ်ႇၼႆႉ တင်းၶႄႇၼႆႉ တူၵ်းလူင်းၵၼ် ၶုတ်းႁွင်ႈၼမ်ႉၼေႃႈ၊ ၶုတ်းႁွင်ႈၼမ်ႉၼႂ်းပၢင်ႇလၢႆႇ တႃႇတေလႅၼ်ႈႁိူဝ်း။ ၵမ်းၼႆႉ ၶႄႇၼႆႉ မႃးလူင်းတိုၼ်းလၢင်းတီႈႁုၼ်းသဵၼ်ႇၼႆႉ ၵမ်းၼႆႉ ႁုၼ်းသဵၼ်ႇသမ်ႉ ၵႂႃႇၸၼ်ဢဝ်ဢမေႇရိၵၢၼ်ႇၶဝ်ႈမႃး။ ႁဵတ်းၼႆသေလႄႈ ၶႄႇၵေႃႈသမ်ႉၽိတ်းၸႂ် ၵေႃႈသမ်ႉၵႂႃႇပၼ်ႁႅင်းဝႅတ်ႉၼၢမ်းၼေႃႈ။ ဝႅတ်ႉၼၢမ်းလႄႈ ၶႄႇၼႆႉ ၶိုၼ်းမိူၼ်ယိပ်းမိုဝ်းၵၼ်ၶိုၼ်း။ ယဝ်ႉၵေႃႈ ဝႅတ်ႉၼၢမ်းၼႆႉ ၶိုၼ်းမႃး ႁဵတ်းသဵၼ်ႈတၢင်းလတ်းၽၢၼ်ႇ မိူၼ်ၸိူင်ႉၼင်ႇ ဢၼ်ႁုၼ်းသဵၼ်ႇၶဝ်ၵႂႃႇၶုတ်းၼမ်ႉ ၼႂ်းမႄႈၼမ်ႉပၢင်ႇလၢႆႇ တႃႇတေႁဵတ်းတၢင်းၵႂႃႇႁိူဝ်းၼၼ်ႉၶႃႈၼေႃႈ ႁႂ်ႈမၼ်းလိုၵ်ႉလူင်း။ ၵမ်းၼႆႉ ပေႃးၶဝ်ၶုတ်းယဝ်ႉၼႆ ဝႅတ်ႉၼၢမ်းၵေႃႈ သမ်ႉၶိုၼ်းမႃးႁဵတ်းၽႃ မႃးႁဵတ်းသဵၼ်ႈတၢင်းပႅတ်ႈၼႃႇ။ ႁဵတ်းႁႂ်ႈၵမ်ႇပူးၶျႃးၵေႃႈ ဢမ်ႇၵႂႃႇလႆႈၶႃႈၼေႃႈ။ ႁဵတ်းႁႂ်ႈ တေႃႇႁႂ်ႈၶဝ်ၶုတ်းသဵင်ႈငိုၼ်းၵႂႃႇ တင်းၼမ်တင်းလၢႆၵေႃႈ ဢမ်ႇၵႂႃႇလႆႈ ယွၼ်ႉပိူဝ်ႈဝႃႈ ဝႅတ်ႉၼၢမ်းၼၼ်ႉ မႃးႁဵတ်းတၢင်းၼေႃႈ ထူမ်ႈၼမ်ႉပၢင်ႇလၢႆႇၼၼ်ႉၶႃႈၼေႃႈ၊ ထူမ်ႈၼမ်ႉပၢင်ႇလၢႆႇ ႁဵတ်းသဵၼ်ႈတၢင်းၵႂႃႇ တီႈၼႆႈ ၸိုဝ်ႈဢၼ်မၼ်းလိုၵ်ႉၶႅင်ႈၼႃႇလၢမ်းၼႆႉၵေႃႈ ၶဝ်ၵေႃႈလႆႈႁဵတ်းၶူဝ်ပႅတ်ႈႁႂ်ႈၼႆ။ မိူဝ်ႈလဵဝ်ၼႆႉ ဝႅတ်ႉၼၢမ်းလႄႈ ၵမ်ႇပူးၶျႃးၵေႃႈ ဢမ်ႇပေႃးမႅၼ်ႈၵၼ်။ ၵမ်းၼႆႉ ၶႄႇလႄႈႁုၼ်းသဵၼ်ႇၼႃႇ ၶႄႇလႄႈ ၵမ်ႇပူးၶျႃးၼႆႉၵေႃႈ ၶႂ်ႈ ယွၼ်ႉပိူဝ်ႈၵမ်ႇပူးၶျႃးၼႆႉ မႃးႁၵ်းလင်ၶႄႇၼၼ်ႉၶႃႈၼေႃႈ ၵေႃႈၶႂ်ႈၶဝ်ႈႁွင်ႉဢမေႇရိၵၢၼ်ႇမႃး ယဝ်ႉၵေႃႈ ပူၵ်းၸွမ်ပိဝ်ဢမေႇရိၵၢၼ်ႇ ပေႃးတဵမ်ဝၢၼ်ႈတဵမ်မိူင်း ယဝ်ႉၵေႃႈ ဢဝ်ၶႅပ်းႁၢင်ႈတူဝ်ႇၼႄႇထရမ်ႉၼႆႉ ၸႂ်ႉၵူၼ်းမိူင်းၼႆႉ ယိပ်းၶႅပ်းႁၢင်ႈတူဝ်ႇၼႄႇထရမ်ႉၼႆႉ ပၼ်ႁႅင်းတူဝ်ႇၼႄႇထရမ်ႉ တဵမ်ဝၢၼ်ႈတဵမ်မိူင်းၶႃႈၼေႃႈ ၼႂ်းမိူင်းၶွင် မိူင်းလူင်ၵုင်ႇၽၼူမ်ႇပဵၼ်ႇၼၼ်ႉၶႃႈၼေႃႈ။ ဢၼ်ၼၼ်ႉလႄႈ ၶႄႇၼႆႉ ဢမ်ႇပေႃးၸႂ် ၼႆႉ ပေႃးၶႄႇဢမ်ႇပေႃးၸႂ် ဢူဝ်ႇၶေႇ ၵေႃႈမႃးပၼ်ႁႅင်းထႆး ပၼ်ႁႅင်းဝႅတ်ႉၼၢမ်း ႁဵတ်းၼႆပႅတ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်။ ၵမ်းၼႆႉ ပဝ်ႉမၢႆၶွင်ၶႄႇတႄႉ မၼ်းၶႂ်ႈႁႂ်ႈႁုၼ်းသဵၼ်ႇၶဝ်ၼႆႉ တူၵ်းလူင်းၵႂႃႇလႄႈ တႅင်ႇတင်ႈၶိုၼ်ႈမႃး တူဝ်တႅၼ်းၶွင်ၶႄႇၼႃႇ။ မၼ်းၵေႃႈတေဢဝ် ဢၼ်ပဵၼ်လုၵ်ႈၸၢႆးၸဝ်ႈႁေႃၶမ်းၶႃႈၼေႃႈ ဢၼ်ပဵၼ်လုၵ်ႈၸၢႆးၸဝ်ႈႁေႃၶမ်းၼၼ်ႉ ၶႄႇတေပၼ်ႁႅင်း ႁႂ်ႈၶိုၼ်ႈမႃးတႅၼ်း။ ဢၼ်ၼၼ်ႉလႄႈ ယူႇတီႈဝႃႈ တူဝ်ႇၼႄႇထရမ်ႉ သီႇၸိၼ်ႈၽိင်လႄႈ တူဝ်ႇၼႄႇထရမ်ႉၼႆႉ ၽႂ်တေမႃးဝႆႉတၢင်းၽႂ်ၼႃႇ။ မိူဝ်ႈလဵဝ်တႄႉ တူဝ်ႇၼႄႇထရမ်ႉ လႆႈႁၢင်ႈႁႅၼ်းဝႆႉ မိူၼ်ၸိူင်ႉၼင်ႇ သူမ်ရၢင်းသီႇၶဝ်ၼၼ်ႉၼႃႇၼေႃႈ၊ သူမ်ရၢင်းသီႇၶဝ်ၼႆႉ တင်ႈဝႆႉလူင်ပွင်ၸိုင်ႈ တီႈၼွၵ်ႈမိူင်း။ ၵမ်းၼႆႉ တူဝ်ႇၼႄႇထရမ်ႉၶဝ်သမ်ႉ တေဢဝ် သင်ၸိူဝ်ႉဝႃႈ ငဝ်းလၢႆးမၼ်း ႁုၼ်းသဵၼ်ႇၼႆႉ လႅပ်ႈယူႇဢမ်ႇလႆႈယဝ်ႉၼႆ တေဢဝ် သူမ်ရၢင်းသီႇၼႆႉ ၶဝ်ႈမႃးၼႃႇ၊ တေဢဝ်သူမ်ရၢင်းသီႇၼႆႉ ၶဝ်ႈမႃး ယဝ်ႉၵေႃႈ ႁႂ်ႈပေႃးမီးလွင်ႈလိူၵ်ႈတင်ႈၵၼ် တေႁဵတ်းၸိူင်ႉၼႆၶႃႈၼေႃႈ။ ပွင်ႇဝႃႈ ၵမ်းၼႆႉၼႆႉ ပေႃးထႆးမၢင်ထႅင်ႈတၢင်းၼႆ ဢမေႇရိၵၢၼ်ႇၶဝ်တႄႉ မိူၼ်ၼင်ႇႁၢင်ႈၸုၵ်းယူႇၽၢႆႇၵမ်ႇပူးၶျႃး၊ ၵူၺ်း ၵူၺ်းၵႃႈဝႃႈ ၵၢၼ်တီႈဢမေႇရိၵၢၼ်ႇၶဝ် ၸုၵ်းယူႇၽၢႆႇၵမ်ႇပူးတီးယႃးၼၼ်ႉ ဢမ်ႇလႆႈမၢႆထိုင်ဝႃႈ တေမႃးၸွႆႈႁုၼ်းသဵၼ်ႇၼႃႇ၊ မၼ်းတေမႃးၸွႆႈႁုၼ်းမၼ်းၼဵတ်ႉ။ ႁုၼ်းမၼ်းၼဵတ်ႉ ၸႂ်ႈဝႃႈၶႃႈၼႃႇ၊ ႁုၼ်းမၼ်းၼဵတ်ႉၼႆႉ တေပဵၼ်လုၵ်ႈၸၢႆးၶွင်ႁုၼ်းသဵၼ်ႇၶႃႈၼေႃႈ။ မၼ်းတေမႃးၸွႆႈသူမ်ရၢင်းသီ ၼႃႇ။ ၶဝ်ၶႂ်ႈ ပဝ်ႉမၢႆၶွင်ၶဝ်တႄႉ ၶဝ်ၶႂ်ႈသူမ်ရၢင်းသီၼႆႉ ၶဝ်ႈမႃး ယွၼ်ႉပိူဝ်ႈသူမ်ရၢင်းသီၼႆႉ ပဵၼ်ၽၢႆႇတီႇမူဝ်ႇၶရေႇသီႇ၊ ႁုၼ်းသဵၼ်ႇၼႆႉသမ်ႉ ပဵၼ်ၽၢႆႇၶွမ်ႇမိဝ်ႇၼိတ်ႉၼေႃႈ။ ႁုၼ်းသဵၼ်ႇၼၼ်ႉ ပဵၼ်ၽၢႆႇၶွမ်ႇမိဝ်ႇၼိတ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ဢႃႇၼႃႇၶွင်ႁုၼ်းသဵၼ်ႇၼႆႉ လီဢမ်ႇလီၼႆႉ ဢႃႇၼႃႇမၼ်းၸၢင်ႈလုတ်ႈမိုဝ်းၶႃႈၼေႃႈ။ တင်းႁုၼ်းသဵၼ်ႇၶႃႈ ႁုၼ်းမၼ်းၼဵတ်ႉၶႃႈ သွင်ၵေႃႉပေႃႈလုၵ်ႈၼႆႉၶႃႈၼႃႇ။ ၵမ်းၼႆႉ ႁုၼ်းမၼ်းၼဵတ်ႉၼႆႉ မၼ်းတေၸၢင်ႈၶိုၼ်ႈမႃးလႆႈ ၶၢဝ်းတၢင်းမွၵ်ႈပီသွင်ပီၼႆႉ ပွႆႇပေႃးမီး ၼႃႈၵၢၼ်တၢင်းငၢၼ်း ဢၼ်ႁဵတ်းႁႂ်ႈၵူၼ်းမိူင်းၼႆႉၵျိူၵ်ႈ။ ယွၼ်ႉပိူဝ်ႈၼႆ ၵၢၼ်ၵႃႉၵၢၼ်ၶၢႆၵေႃႈလႅဝ်ၼေႃႈ၊ ၵၢၼ်ၶူဝ်းၶွင် မၢၵ်ႇၶဝ်ႈတဝ်ႈၼမ်ႉၵေႃႈ ၵႃႈၶၼ်ဢမ်ႇမီး။ ႁဵတ်းၼႆသေလႄႈ ၵူၼ်းမိူင်းၼႆႉၵေႃႈ ဢမ်ႇပေႃးၵျိူၵ်ႈၶႃႈဝႃႈ။ တႄႇဝႃႈ သင်ၸိူဝ်ႉဝႃႈ ငဝ်းလၢႆးမၼ်းပၼ်ႇမႃး တိုဝ်ႉတၢင်းမၼ်းပၼ်ႇမႃးၼႆ သူမ်ရၢင်းသီၼၼ်ႉ ၶဝ်ႈမိူင်းမႃးလႆႈၼႆ ပေႃးဢမေႇရိၵၢၼ်ႇၵေႃႈ ၶဝ်ႈမႃးၼႆ ႁုၼ်းသဵၼ်ႇၵေႃႈ တေဢမ်ႇႁတ်းႁဵတ်းသင် တင်းသူမ်ရၢင်းသီၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈလုၵ်ႈၸၢႆးၸဝ်ႈၶမ်းၼႆႉၵေႃႈ ႁုၼ်းသဵၼ်ႇ တေဢမ်ႇႁဵတ်း ဢမ်ႇၸၢင်ႈႁဵတ်းသင်တင်းမၼ်း ယွၼ်ႉပိူဝ်ႈ မၼ်းမီးၶႄႇယူႇတၢင်းလင်။ ပွင်ႇဝႃႈ မႁႃႇဢမ်းၼၢတ်ႈသွင်မိူင်းၼႆႉ တေဢဝ်တူဝ်တႅၼ်းၸဝ်ႈၵဝ်ႇၼၼ်ႉ ၶဝ်ႈမႃးၼေႃႈ။ တေပဵၼ်ၵူၼ်းၵမ်ႇပူးၶျႃး ဢၼ်ၵဝ်ႇၸႂ်ႉၼႆႉၵေႃႈ မၼ်းပဵၼ်ၵူၼ်းဢၼ်ၵိူင်းၵႂႃႇၸူးၶႄႇလႄႈ ၵူၼ်းဢၼ်ၵိူင်းၵႂႃႇၸူးဢမေႇရိၵၢၼ်ႇၼေႃႈ။ ၶဝ်တေဢဝ်တူဝ်တႅၼ်းၶဝ်ၼၼ်ႉ ၶဝ်ႈမႃးတႅၼ်းတီႈယူႇႁုၼ်းသဵၼ်ႇ။ ၵမ်းၼႆႉ ပိူဝ်ႈထႆးထုပ်ႉထႅင်ႈတၢင်းၼိုင်ႈ မိူဝ်ႈလဵဝ်တႄႉ ႁဝ်းမႃးထွမ်ႇတႆးထႆးၼႆႉ ၽၢႆႇတၢင်းထႆးၶဝ်တႄႉ ၶဝ်တေပႆႇလႅပ်ႈထွမ်ႇဢမေႇရိၵၢၼ်ႇၵမ်းသိုဝ်ႈၶႃႈၼေႃႈ။ တေႃႇႁႂ်ႈဢမေႇရိၵၢၼ်ႇၶဝ် မႃႇလေးသျႃးၶဝ်ႁၢမ်ႈၵေႃႈ ထႆးတႄႉ တေပႆႇၵိုင်ႉၵၢင်ႉထွမ်ႇ ပေႃးၵမ်းၼႆႉ ယွၼ်ႉပိူဝ်ႈၼႆ မၼ်း ၽၢႆႇတၢင်းၽိတ်းၼႆႉ မၼ်းၵေႃႈယူႇၽၢႆႇၵမ်ႇပူးၶျႃးၼမ်ၼႃႇယဝ်ႉၼေႃႈ။ ဢမ်ႇဝႃႈလွင်ႈမၢၵ်ႇႁၢင်ႈၵၢင်မၢၵ်ႇၼႆႉ ၼႂ်းၶေႃႈတူၵ်းလူင်းၼၼ်ႉ ၸွႆႈၵၼ်ၽဵဝ်ႈ ၸွႆႈၵၼ်ၵဵပ်း။ ၵူၺ်းၵႃႈ ၽၢႆႇၵမ်ႇပူးၶျႃးၼႆႉ ဢမ်ႇၽဵဝ်ႈ ဢမ်ႇၵဵပ်းသေၵေႃႈ သမ်ႉမႃးဝၢင်းမႂ်ႇ။ ၵမ်းၼႆႉ ထႆးၵေႃႈ မီးသၢၵ်ႈသေႇလၵ်းထၢၼ်မူတ်း။ ၶဝ်ၵေႃႈ ၵႂႃႇတေႃႇသူႈၵၼ်တီႈမိူင်းသဝိတ်ႉသလႅၼ်းၶႃႈ ၼၼ်ႉၼေႃႈ။ ၶဝ်ၵေႃႈ တီႈၶိုၼ်ႈတီႈလုမ်းတြႃး တီႈမေႃႇတူဝ်ႇဝႃႇၶႃႈၼေႃႈ။ ၶဝ်ၵေႃႈ ၶိုၼ်ႈပၢင်ၵုမ်ၵၼ်တီႈၼၼ်ႈ ဢၼ်တီႈၶေႃႈတူၵ်းလူင်းၶဝ်ၼၼ်ႉၶႃႈၼႃႇ။ ထႆးတၢႆၵႂႃႇယဝ်ႉၵေႃႉ မႅၼ်ႈၼေႃႈၶႃႈ။ သိုၵ်းထႆးတၢႆၵႂႃႇၵေႃႉၼိုင်ႈၶႃႈ၊ သိုၵ်းထႆးတၢႆၵႂႃႇၵေႃႉၼိုင်ႈယဝ်ႉ။ ပွင်ႇဝႃႈ ပၢင်တိုၵ်းၵၼ်ၼႆႉ တင်းသွင်ၽၢႆႇဢႃႈၶႃႈၼေႃႈ။ ၽၢႆႇတၢင်းၵမ်ႇပူးၶျႃးၵေႃႈ ၶဝ်လၢတ်ႈဝႃႈ ပၢင်တိုၵ်းၼႆႉ ပွၵ်ႈၵမ်းၼႆႉ တေယႂ်ႇလိူဝ်ပွၵ်ႈဢွၼ်တၢင်း။ ထႆးၵေႃႈလၢတ်ႈဝႃႈ ပၢင်တိုၵ်းၵၼ်ၼႆႉ တေပဵၼ်ပၢင်တိုၵ်းဢၼ်ဝူင်းၵႂၢင်ႈ ယဝ်ႉၵေႃႈ တေပဵၼ်ပၢင်တိုၵ်းဢၼ်ယႂ်ႇလိူဝ်သေၵမ်းပွၵ်ႈဢွၼ်တၢင်းၼႆ။ ပွင်ႇဝႃႈ ပၢင်တိုၵ်းၼႆႉမၼ်း ပေႃးဝႃႈမၼ်းပဵၼ်ၸိူင်ႉၼႆၼႆ မၼ်းတေပဵၼ်ပၢင်တိုၵ်းၸၼ်ႉတီႈတေယႃႉပႅတ်ႈ ဢၼ်ပဵၼ်ၶူဝ်းၶွင်ၵမ်ႇပူးၶျႃးၶဝ် ၵူႈတီႈတီႈ ဢၼ်ပဵၼ်ၶိူင်ႈၵွင်ႈၶဝ်ၼႃႇၶႃႈၼေႃႈ၊ ၶိူင်ႈၵွင်ႈလူင်ၶဝ် ဢၼ်တႃႇတေပဵၼ်ဢဵၼ်ႁႅင်းလူင် ၶဝ်ႈမႃးတေႃႇသူႈမိူင်းထႆးၼၼ်ႉၼႃႇ။ ထႆးတေယႃႉပႅတ်ႈတီႈၼႆႈသဵင်ႈသဵင်ႈလႄႈ လူတ်းႁႅင်းၶမဵၼ်ၼေႃႈ၊ လူတ်းႁႅင်းၵမ်ႇပူးၶျႃးၶဝ် ယႃႇပေႁႂ်ႈႁတ်းႁဵတ်းပၢင်တိုၵ်းထႅင်ႈဝၼ်းတၢင်းၼႃႈၼႃႇ။ ထႆးတေၸႂ်ႉလွၵ်းလၢႆးၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တူဝ်ႇၼႄႇထရမ်ႉၶဝ် ဢၼ်ဝႃႈၶဝ် သီႇၸိၼ်ႈၽိင်ၶဝ်ၵေႃႈ မိူဝ်ႈလဵဝ်ၼႆႉ ပႆႇဝႃႈသင်တႄႉတႄႉၼေႃႈ။ ၵူၺ်းၵႃႈ ဢၼ်တၢင်းဢမေႇရိၵၢၼ်ႇလႆႈတႅမ်ႈတၢင်ႇဝႆႉဢႃႈၼေႃႈ၊ ၶဝ်တႅမ်ႈတၢင်ႇဝႆႉၼႂ်းသိုဝ်ႇၶၢဝ်ႇၶဝ်ဝႃႈ ထႆးၼႆႉပဵၼ်ၽၢႆႇလုၵ်ႉလၢမ်းဢွၼ်တၢင်းၼေႃႈ။ ဢၼ်ၼၼ်ႉမၼ်းပဵၼ်ၽႅၼ်ၵၢၼ် တႄႉတႄႉမၼ်းၼႆႉ ဢမ်ႇဝႃႈဢမေႇရိၵၢၼ်ႇၵေႃႈယဝ်ႉ မၼ်းၸႂ်ႈဝႃႈၵျိူၵ်ႈႁုၼ်းသဵၼ်ႇၶႃႈၼႃႇ။ တႄႉတႄႉမၼ်းၼႆႉ ႁုၼ်းသဵၼ်ႇၼႆႉ မၼ်းတေႁၵ်းလင်မိူဝ်ႈတၢင်းၼႆႉ ဢၼ်ႁဵတ်းႁႂ်ႈႁုၼ်းသဵၼ်ႇၶဝ် မီးႁႅင်းမိူဝ်ႈတၢင်းၼႆႉ ပဵၼ်ဢမေႇရိၵၢၼ်ႇ။ ၵူၺ်းၵႃႈ ၽိူဝ်ႇမၼ်းမီးႁႅင်းမႃးယဝ်ႉ မၼ်းသမ်ႉၵႂႃႇႁဵတ်းၵေႃႉဝႅတ်ႉၼၢမ်း၊ မၼ်းၵႂႃႇႁဵတ်းၵေႃႉဝႅတ်ႉၼၢမ်း ဢဝ်ဝႅတ်ႉၼၢမ်းၼႆႉၶဝ်ႈမႃးမၢင်ႇၶမဵၼ်လႅင်ၶႃႈၼေႃႈ၊ မႃးမၢင်ႇၶမဵၼ်လႅင်။ ၵမ်းၼႆႉ ႁဵတ်းၼၼ်ယဝ်ႉၼႆ ပေႃးဝႅတ်ႉၼၢမ်းၵႅၼ်ႇၶႅင် မၼ်းၵေႃႈယူႇၸွမ်းဝႅတ်ႉၼၢမ်း။ ၵမ်းၼႆႉ ဝႅတ်ႉၼၢမ်းၵေႃႈ ႁဵတ်းႁႂ်ႈႁုၼ်းသဵၼ်ႇၼႆႉ မီးဢႃႇၼႃႇၼႃႇ။ တင်ႈတႄႇၼၼ်ႉမႃးၵေႃႈ ႁုၼ်းသဵၼ်ႇၼႆႉ မီးဢႃႇၼႃႇမႃး တင်ႈတႄႇမိူဝ်ႈပၢင်တိုၵ်း ၶမဵၼ်လႅင် ၶမဵၼ်လမ် တီႈဝႅတ်ႉၼၢမ်းၶဝ် ၶဝ်ႈမႃးၸွႆႈၶႃႈၼေႃႈ။ ၵမ်းၼႆႉ ဝႅတ်ႉၼၢမ်းၶဝ်ႈမႃးၸွႆႈၼႆ ၽိူဝ်ႇမၼ်းပေႉတူဝ်ယူႇလႆႈဢႃႈ ၽိူဝ်ႇမၼ်းပဵၼ်ၽၢႆႇပေႉလႄႈ တင်ႈလူင်ပွင်ၸိုင်ႈလႄႈၼႆ မၼ်းၶိုၼ်းႁၵ်းလင်ဝႅတ်ႉၼၢမ်း ၶိုၼ်းၵႂႃႇဢဝ်ၶႄႇၶဝ်ႈမႃးတႅၼ်းတီႈယူႇဝႅတ်ႉၼၢမ်းႁႂ်ႈၼႆ။ မိူဝ်ႈလဵဝ်ၼႆႉ ပွင်ႇဝႃႈ ဢမေႇရိၵၢၼ်ႇၵေႃႈ မၼ်းယၢမ်ႈႁၵ်းလင်မႃးယဝ်ႉ၊ ဝႅတ်ႉၼၢမ်းၵေႃႈ မၼ်းယၢမ်ႈႁၵ်းလင်ယဝ်ႉ။ ၵမ်းၼႆႉ ၶႄႇၵေႃႈ မၼ်းႁၵ်းလင်ယဝ်ႉၼႃႇ ႁုၼ်းသဵၼ်ႇၼႆႉ။ ၸင်ႇဝႃႈ ဢူၺ်းလီၶွင်ႁုၼ်းသဵၼ်ႇၼၼ်ႉ တေဢမ်ႇမီးဢၼ်တႄႉမၼ်းယဝ်ႉၼႃႇ။ ပွၵ်ႈၵမ်းၼႆႉ ၸင်ႇဝႃႈ ႁဝ်းၵေႃႈမႃးတူၺ်းၼႆ ပွင်ႇဝႃႈ ႁုၼ်းသဵၼ်ႇၼၼ်ႉ လႅပ်ႈတေတူၵ်းၸၼ်ႉၵႂႃႇၼႃႇ ပွၵ်ႈၵမ်းၼႆႉၶႃႈၼေႃႈ။ လႅပ်ႈတေတူၵ်းၸၼ်ႉၵႂႃႇ ပေႃးဝႃႈမၼ်းၵိူတ်ႇပဵၼ်ပၢင်တိုၵ်းယႂ်ႇမႃးလႄႈ ထႆးၵေႃႈဢမ်ႇယွမ်းၵိုတ်းၼႆ ထႆးသိမ်းၸွမ်းလႅၼ်လိၼ်ၼႆႉ ၵူႈတီႈတီႈ ၶိုၼ်းလႆႈမႃးၶိုၼ်းၼႆ။ ၵမ်းၼႆႉ ၵူၼ်းမိူင်းၶမဵၼ်ၼႆႉ တေဢမ်ႇပေႃးၸႂ်ႁုၼ်းသဵၼ်ႇၶဝ်၊ ယဝ်ႉၵေႃႈ ၵူၼ်းမိူင်းၶွင်ႁုၼ်းသဵၼ်ႇၶဝ် ၵူၼ်းမိူင်းၶွင်ၵမ်ႇပူးၶျႃးၶဝ်ၼႆႉ တေၶိုၼ်းလိုပ်ႈၶိုၼ်း ႁုၼ်းသဵၼ်ႇၶဝ် ႁုၼ်ႇမၼ်းၼႆႉ ဢၼ်ၼႆႉ ၸၢင်ႈပဵၼ်ၵႂႃႇလႆႈသုင်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈမႃးတူၺ်းၼႂ်းပၢင်တိုၵ်းထႆးလႄႈၵမ်ႇပူးၶျႃးၼၼ်ႉတႄႉၵေႃႈ လႆႈဝႃႈပဵၼ်ပၢင်တိုၵ်းဢၼ်ယႂ်ႇမႃးၶိုၼ်းထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်တႄႉ ထႆးၶဝ်တႄႉ လႆႈဝႃႈႁၢင်ႈႁႅၼ်းၽွမ်ႉလိူဝ်သေၵမ်းဢွၼ်တၢင်းၶႃႈၼေႃႈ။ ၵမ်းဢွၼ်တၢင်းၼႆႉ ထႆးၶဝ်ၼႆႉ ၶဝ်ဢမ်ႇတၼ်းဢဝ်ၵူၼ်းၶဝ်ပၢႆႈလႆႈၼေႃႈ၊ ၸင်ႇဝႃႈ ၵူၼ်းမိူင်းၶဝ်ၼႆႉ တၢႆၵႂႃႇပဵၼ် 15 ၵေႃႉ၊ ၵူၼ်းသိုၵ်းၶဝ်တၢႆၵႂႃႇ 15 ၵေႃႉ ၵမ်းပူၼ်ႉၶႃႈၼေႃႈ။ ႁိူၼ်းယေး ဢုတ်ႉၸႃႇပိတ်ႉၸီး လုၵ်ႉၵွႆၼမ်။ ၵူၺ်းၵႃႈ ပွၵ်ႈၼၼ်ႉတႄႉ ၶဝ်ၶၢႆႉပႅတ်ႈမူတ်းယဝ်ႉၶႃႈ၊ မိူဝ်ႈၶမ်ႈဝႃးၼႆႉ ၶဝ်ၶၢႆႉပႅတ်ႈမူတ်းယဝ်ႉၶႃႈၼေႃႈ။ ဢၼ်ၸွမ်းလႅၼ်လိၼ် လႅပ်ႈတေပဵၼ်ပိုၼ်ႉတီႈပၢင်တိုၵ်း မၢၵ်ႇၵွင်ႈတူၵ်းမႃးသႂ်ႇလႆႈၼၼ်ႉၼႆႉ ၶဝ်ပၢႆႈမူတ်းယဝ်ႉၼေႃႈ၊ ၶဝ်ပၢႆႈမူတ်းယဝ်ႉ ဝႆႉၶိူဝ်းႁုၼ်ႉၽိုၼ်ဝၢၼ်ႇၼႆႉၼေႃႈ၊ ဝႆႉၶိူဝ်းႁုၼ်ႉၽိုၼ်ဝၢၼ်ႇ။ ဢၼ်လႂ်မီးၵႃႈမီးၶၼ်ၵေႃႈ ဢဝ်ၶၢႆႉဝႆႉယဝ်ႉၶႃႈၼေႃႈ။ ဢၼ်လႂ်တီႈမၼ်းဢမ်ႇဢဝ်ၵႂႃႇလႆႈၵေႃႈ ပွႆႇဝႆႉ။ ၶဝ်ၵေႃႈမီးသိုၵ်းၶဝ် ၶဝ်ႈၵႂႃႇပႂ်ႉတူၺ်းလုမ်းလႃးပၼ်ၼႃႇၶႃႈၼေႃႈ။ တီႈၼႆႈၵေႃႈလႄႈဝႃႈ ပၢင်တိုၵ်းၼႆႉတႄႉ တိုၼ်းတေပဵၼ်ပၢင်တိုၵ်းယႂ်ႇၼႃႇၶႃႈဝႃႈ ၽၢႆႇထႆးၶဝ်တႄႉဝႃႈၸိူင်ႉၼၼ်ဝႆႉၶႃႈၼေႃႈ။ ၵူၺ်းၵႃႈ ဢမ်ႇႁူႉဝႃႈ ပေႃးပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၸီႉသင်ႇဝႃႈ ထႆးလူဝ်ႇလႆႈၵိုတ်းၵမ်းလဵဝ် ပေႃးဝႃႈၼၼ်တႄႉၵေႃႈ ဢမ်ႇၸၢင်ႈဝႃႈၼၼ်ၶႃႈၼေႃႈ။ ထႆးၵေႃႈတေလႆႈ မိူဝ်ႈလဵဝ်တႄႉ ထႆးၶဝ်ဝႃႈ ၵူႈမဵဝ်းမဵဝ်း ၵူႈလွင်ႈလွင်ႈ ဢၼ်တေတေႃႇသူႈၼႆႉ တေယူႇၼိူဝ်ပၵ်းပိူင်လၵ်းမိူင်း ဝူင်ႈၵၢင်ၸိုင်ႈမိူင်းသေတေႃႇသူႈ ယဝ်ႉၵေႃႈ တေတေႃႇသူႈၸွမ်းပၵ်းပိူင်လုမ်ႈၾႃႉ ဢၼ်လုမ်ႈၾႃႉယွမ်းႁပ်ႉ မၼ်းဝႃႈဝႆႉၸိူင်ႉၼႆၶႃႈၼေႃႈ။ ပွင်ႇဝႃႈ မၼ်းတေၶိုၼ်ႈပဵၼ်ၸၼ်ႉပဵၼ်ၸၼ်ႉၼႃႇၶႃႈၼေႃႈ။ မၼ်းၸင်ႇဝႃႈ ၶဝ်ၵွင်ႈလူင်တၢၼ်ႇၼႆႉယိုဝ်းမႃး ၶဝ်ၵေႃႈတေၵွင်ႈလူင်တၢၼ်ႇၼႆႉယိုဝ်းၵႂႃႇ။ မၼ်းပွင်ႇဝႃႈ ႁႂ်ႈမၼ်းၶဵင်ႇတႃႉၵၼ်လႆႈ ႁပ်ႉမိုဝ်းၵၼ်လႆႈၼၼ်ႉၶႃႈၼေႃႈ။ ၼင်ႇဝႃႈထႆးၶဝ်ၼႆႉ ၶဝ်လၢတ်ႈဝႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းသေ သိမ်းၸွမ်းလႅၼ်လိၼ်ၼႆႉႁႂ်ႈလႆႈၼေႃႈ။ ဝႃႈၸိုဝ်ႈဝႃႈ ၸွမ်းလႅၼ်လိၼ်ၼႆႉ မၼ်းပဵၼ်ဢၼ်တီႈၵမ်ႇပူးၶျႃးၶဝ်မႃးတင်ႈတပ်ႉသိုၵ်းလႆႈၼၼ်ႉၶႃႈၼေႃႈ။ တီႈၶဝ်မႃးတင်ႈတပ်ႉသိုၵ်းလႆႈၵေႃႈ မၼ်းပဵၼ်ၽေးတေႃႇမိူင်းထႆး။ ၵမ်းၼႆႉ ပေႃးၶဝ်သိမ်းလႆႈ မိူၼ်ၸိူင်ႉၼင်ႇ ပႃႇသၢတ်ႇတႃၶႂၢႆးဝႃႈ လၢႆလၢႆပိုၼ်ႉတီႈၶႃႈၼေႃႈ။ ပေႃးၶဝ်သိမ်းလႆႈၶိုၼ်းတီႈၼႆႈၼႆ ဢၼ်ပဵၼ်ပိုၼ်ႉတီႈသုင်ၼၼ်ႉ ထႆးတေဢဝ်လႆႈမူတ်းဢႃႈၼႃႇ။ ပေႃးထႆးဢဝ်လႆႈမူတ်းဢႃႈၼႆ ၵမ်ႇပူးၶျႃးတေၶိုၼ်ႈမႃးၼႆႉ မၼ်းၶိုၼ်ႈမႃးလႆႈဢႃႈ။ တႄႇဝႃႈ ထႆးၼႆႉ မိူဝ်ႈလဵဝ်ၼႆႉ မၼ်းပႆႇလႆႈတီႈဢၼ်သုင်မၼ်းသဵင်ႈသဵင်ႈၶႃႈၼေႃႈ။ ပေႃးမၼ်းလႆႈတီႈၼႆႈၼႆ ဢၼ်ထႆးယိူင်းဢၢၼ်းၼႆႉ ပရႃသၢတ်ႇၽြႃးဝိႁၢၼ် ပရႃသၢတ်ႇတႃၶႂၢႆးၼႃႇ ပရႃသၢတ်ႇၽြႃးဝိႁၢၼ်ၼႆႉ ၶဝ်တေႃႇသူႈ တၢင်းၵၢၼ်မိူင်းၼႆႉ ထႆးသုမ်းၵႂႃႇၼေႃႈ။ ဢၼ်ၼၼ်ႉၼႆႉ ဢၼ်တိုၵ်းၵၼ်လႆႈတိုၵ်းဢေႃႈၼႃႇ ၶဝ်တိုၵ်းၵၼ်ၵမ်းမိူဝ်ႈပီ 54 ၶႃႈယဝ်ႉၼၼ်ႉၼေႃႈ 2554 ၼေႃႈ။ လႅပ်ႈမိူဝ်ႈၼၼ်ႉ ပၢၼ်ၼၢႆးယုၵ်ႉၵႃႈဝိသိတ်ႉၶႃႈၼေႃႈ။ မိူဝ်ႈၼၼ်ႉၵေႃႈ ၶဝ်တိုၵ်းၵၼ်ၵမ်းၼိုင်ႈ။ မိူဝ်ႈၼၼ်ႉၵေႃႈ ပရႃသၢတ်ႇၽြႃးဝိႁၢၼ်ၼႆႉ လႆႈမီးလွင်ႈလူႉလႅဝ်ၵႂႃႇမၢင်သုၼ်ႇၼႆႉ ၵူၺ်းၵႃႈ ၵမ်းလိုၼ်းမႃးၼႆႉ ၶဝ်လႆႈတေႃႇသူႈၵၼ်တင်းပၵ်းပိူင်ဝူင်ႈၵၢင်ၸိုင်ႈမိူင်း။ ႁဵတ်းၼၼ်သေလႄႈ ၽၢႆႇမိူင်းထႆးၼႆႉ လႆႈသုမ်းၵႂႃႇၼႃႇ တူၵ်းၵႂႃႇ ပရႃသၢတ်ႇၽြႃးဝိႁၢၼ် ပရႃသၢတ်ႇၽြႃးဝိႁၢၼ်ၼေႃႈ ၵွင်းမူးၵဝ်ႇၵေႇၼႃႇၶႃႈၼေႃႈ။ ၵွင်းမူးပရႃသၢတ်ႇၽြႃးဝိႁၢၼ်ၼၼ်ႉ လႆႈတူၵ်းၵႂႃႇၼႂ်းမိုဝ်းၵမ်ႇပူးၶျႃး။ ၵမ်းၼႆႉ ထႆးၶဝ်လၢတ်ႈဝႃႈ ၼင်ႇႁိုဝ်သိုၵ်းၵမ်ႇပူးၶျႃး တေဢမ်ႇယူႇလႆႈၸိူင်ႉၼႆၼႆႉ ဢမ်ႇဝႃႈပရႃသၢတ်ႇၽြႃးဝိႁၢၼ်ၼႆႉ ဢမ်ႇဝႃႈပရႃသၢတ်ႇတႃၶႂၢႆးၼႆႉၼေႃႈ ၵွင်းမူးတႃၶႂၢႆး ၵွင်းမူးၼႃႇၶႃႈၼေႃႈ။ ထႆးၶဝ်တေသိမ်းၸိူင်ႉၼႆ။ ပေႃးဝႃႈထႆးၶဝ်သိမ်းလႆႈၸိူင်ႉၼႆယဝ်ႉၼႆ ၶဝ်ၵေႃႈတေဢဝ်သိုၵ်းၶဝ်တင်ႈဝႆႉ ၼင်ႇႁိုဝ်သိုၵ်းၶမဵၼ်ၼႆႉ တေဢမ်ႇၸၢင်ႈၶဝ်ႈမႃး ၶဝ်တေႁဵတ်းၸိူင်ႉၼၼ်။ ၵမ်းၼႆႉ ပေႃးဝႃႈဢုပ်ႇၵၢၼ်မိူင်းၵၼ်လႆႈယဝ်ႉ တူၵ်းလူင်းၵၼ်လႆႈယဝ်ႉ ၶိုၼ်းပိုတ်ႇလၢၼ်ႇၸွမ်းၵၼ်လႆႈယဝ်ႉၼႆ ၼၼ်ႉၵေႃႈ လႅၵ်ႈလူင်ပွင်ၸိုင်ႈမိူင်းၵမ်ႇပူးၶျႃးၵႂႃႇပႅတ်ႈယဝ်ႉၼႆ ပဵၼ်လူင်ပွင်ၸိုင်ႈႁႅင်းၵေႃႉ ၶဝ်တေၶိုၼ်းမႃးဢုပ်ႇၵၼ်ၼႃႇ။ ပိုၼ်ႉတီႈၸိူဝ်းၼႆႉ ပေႃးဝႃႈမၼ်းပဵၼ်ပိုၼ်ႉတီႈထပ်းသွၼ်ႉယူႇ ၵေႃႈႁႂ်ႈတူၵ်းလူင်းၵၼ်ၼႆၵေႃႈယူႇ။ သင်ၸိူဝ်ႉဝႃႈမၼ်းပဵၼ်ပိုၼ်ႉတီႈဢၼ်ၸႅင်ႈလႅင်းယဝ်ႉ မီးလၵ်းလႅၼ်လိၼ် ႁင်းၽႂ်ႁင်းမၼ်းၼႆၵေႃႈ ႁႂ်ႈပၵ်းလၵ်းလႅၼ်လိၼ်ၼႃႇ။ ထႆးၶဝ်တေယိူင်းဢၢၼ်းၸိူင်ႉၼၼ် ၼင်ႇႁိုဝ်တေဢမ်ႇမီးၽေးပၢင်တိုၵ်းထႅင်ႈ ဝၼ်းတၢင်းၼႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈဝႃႈ မိူဝ်ႈလႂ်မိူဝ်ႈတိုၵ်းၵေႃႈ မၢင်တႄႉတႄႉၵမ်း ယႃႇပေႁႂ်ႈႁဝ်းၵမ်းလႆႈပၢႆႈ ယွတ်ႈပၢႆႈယွတ်ႈ ယႃႇပေၵမ်းလႆႈလႅၼ်ႈယွႆႈတိၵ်းတိၵ်း။ ပေႃးမၢင်ၵေႃႈ မၢင်ပႅတ်ႈၶၢဝ်းယၢမ်းမၼ်း မၢင်ပႅတ်ႈႁႂ်ႈပေႃးႁူႉတူဝ်ပေႉမၼ်းသေ ႁႂ်ႈႁဝ်းၵုမ်းၵမ်လႆႈ ႁႂ်ႈၵူၼ်းမိူင်းႁဝ်းယူႇလႆႈလီလီ။ ပေႃးထိုင်ဝၼ်းၼိုင်ႈမႃး ႁဝ်းၵုမ်းၵမ်လႆႈလီဢၼ်ၼႆႉ ႁူႉၼႆႉ ႁဵတ်းႁူဝ်ႉလႅၼ်လိၼ်ပႅတ်ႈႁေ ၼႃႇ ၽၢႆႇတၢင်းမိူင်းထႆးတႄႉ ၶဝ်ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ဢၼ်ႁဵတ်းႁူဝ်ႉလႅၼ်လိၼ်ၼႆႉတႄႉ မိူၼ်ၸိူင်ႉၼင်ႇဝႅတ်ႉၼၢမ်းၶဝ်ၵေႃႈ ၶဝ်ႁဵတ်းဢဝ်ဝႃႈၼႃႇ ဢၼ်တေႁဵတ်းႁႂ်ႈၶမဵၼ်တင်းဝႅတ်ႉၼၢမ်း တေမီးပၼ်ႁႃၵၼ်ၼၼ်ႉ ဝႅတ်ႉၼၢမ်းၶဝ်ၵေႃႈ ႁဵတ်းႁူဝ်ႉပႅတ်ႈယဝ်ႉ။ ၵမ်းၼႆႉ ၶမဵၼ်ၼႆႉ မၼ်းတေမီးပၼ်ႁႃတေႃႇလၢဝ်းၼႃႇ ယွၼ်ႉပိူဝ်ႈလႅၼ်လိၼ်လၢဝ်းလႄႈ ၶဝ်ၸပ်းၵၼ် တေမီးပၼ်ႁႃတေႃႇဝႅတ်ႉၼၢမ်း တင်းဝႅတ်ႉၼၢမ်းၼႆႉ ၶဝ်ၵေႃႈၸပ်းၵၼ် မီးပၼ်ႁႃတေႃႇထႆးၼႃႇ ထႆးတင်းၶဝ်ၵေႃႈၸပ်းၵၼ်ၼႃႇၼေႃႈ။ တႄႇတွင်းဝႃႈ ထႆးၶဝ်လၢတ်ႈဝႃႈ တေပွၵ်ႈၼႆႉၼႆႉ တေႁႂ်ႈမၼ်းပဵၼ်ပွၵ်ႈဢၼ်ၵႄႈပၼ်ႁႃႁႂ်ႈမၼ်းယဝ်ႉ ယႃႇပေႁႂ်ႈမၼ်းသိုပ်ႇမီးပၢင်တိုၵ်းယွႆႈယွႆႈယႅမ်ႉယႅမ်ႉထႅင်ႈဝၼ်းတၢင်းၼႃႈၼႆ။ ဢၼ်ၼႆႉၵေႃႈ ထႆးၶဝ်ပၼ်ၶၢဝ်ႇတီႈၵူၼ်းမိူင်းၶဝ်ဝႆႉၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယူႇတီႈဝႃႈ သိုၵ်းထႆးၼႆႉ ၸွင်ႇတေႁဵတ်းၸွမ်းၼင်ႇၵၢင်ၸႂ်ၵူၼ်းမိူင်းထႆးၶဝ်ႁိုဝ်၊ လူင်ပွင်ၸိုင်ႈထႆးၼႆႉ ၸွင်ႇတေႁတ်းပၼ်ၾႆးၶဵဝ်ႁႂ်ႈသိုၵ်းၼႆႉ တိုၵ်းလႆႈတဵမ်ထူၼ်ႈႁိုဝ်ၼႆ။ ဢၼ်ၼၼ်ႉတႄႉ ႁဝ်းတေလႆႈသိုပ်ႇတူၺ်းၵႂႃႇထႅင်ႈဝႃႈ ပၢင်တိုၵ်းပႆႇယဝ်ႉၶႃႈၼေႃႈ။ ပၢင်တိုၵ်းၼႃႇဝႃႈ สงครามยังไม่จบ อย่าเพิ่งนับศพทหาร ၼႆၶဝ်ဝႃႈၼေႃႈ။ ပၢင်တိုၵ်းၼႆႉတႄႉ မၼ်းပႆႇယဝ်ႉၼေႃႈ၊ ဢမ်ႇႁူႉဝႃႈ ၽႂ်တေသုမ်းၼမ်တၢၼ်ႇႁိုဝ် တၢႆၼမ်တၢၼ်ႇႁိုဝ်။ ပွင်ႇဝႃႈ ထႆးၶဝ်ၵေႃႈ ႁၢင်ႈႁႅၼ်းမူတ်းလႄႈၼႆ၊ ထႆးၶဝ်ၼႆႉ တရူၼ်းၵေႃႈ ၶဝ်သိုဝ်ႉမႃးဝႆႉၼမ်ယဝ်ႉၶႃႈၼေႃႈ၊ တရူၼ်းၵေႃႈမီးဝႆႉ၊ ဢၼ်ၶဝ်ႁဵတ်းဢွၵ်ႇၵူၺ်း ၶဝ်ၵေႃႈ ၶဝ်မီးယဝ်ႉ ထႆးၼႆႉၼႃႇ။ ၵမ်းၼႆႉ ၵမ်ႇပူးၶျႃးၵေႃႈ သိုဝ်ႉတရူၼ်းၶဝ်မႃး၊ ပိူဝ်ႈဝႃႈ ၵမ်ႇပူးၶျႃးၼႆႉ သုမ်းထႆးၼႆႉ ၼိုင်ႈ ႁႅင်းသိုၵ်းၼေႃႈ၊ ႁႅင်းသိုၵ်းၵမ်ႇပူးၶျႃးၼႆႉ တင်းမူတ်းတင်းသဵင်ႈၼႆႉ မၼ်းတေမီးမွၵ်ႈ 200,000 ၵေႃႉၼႃႇၵႄႈ။ 200,000 ၵေႃႉၼႆႉ ဢမ်ႇလႆႈမၢႆထိုင်ဝႃႈ ၽွမ်ႉတိုၵ်းၶႃႈၼႃႇ။ ဢၼ်ၽွမ်ႉတိုၵ်းၼႆႉ ၵမ်ႇပူးၶျႃးၶဝ်ၼႆႉ ၶဝ်တေမီးမွၵ်ႈ 80,000 ၼႆၶႃႈဝႃႈၼေႃႈ၊ သိုၵ်းၽွမ်ႉတိုၵ်းၶဝ်။ ဝႃႈထႆးသမ်ႉ တင်းမူတ်းတင်းသဵင်ႈ ထႆးၼႆႉ တေမီးမွၵ်ႈ 400,000 ၼေႃႈ။ ဢၼ်ၽွမ်ႉတိုၵ်းၵေႃႈ ထႆးၵေႃႈ တေမီးမွၵ်ႈ 200,000 ပၢႆ 300,000 ၼႆၶႃႈလႄႈၼေႃႈ။ တီႈၼၼ်ႈၼႆႉ ႁႅင်းမၼ်း ၵႂႃႇၵၼ်ၼမ်ၼႃႇ။ ၵမ်းၼႆႉ ထႆးၼႆႉ မီးၶိူင်ႈမိၼ်ၵရိပ်ႉၽႅၼ်ႇ မီးၶိူင်ႈမိၼ် F-16 မီးႁေႇလီႇၶွပ်ႉတႃႇၼေႃႈ၊ မီးဢၼ်ပေႉပုၼ်ႈ ဢၼ်တိုၵ်းတၢင်းၵၢင်ႁၢဝ်ၼႆႉ ထႆးမီးဝႆႉၼမ်။ ၵမ်းၼႆႉ ၵမ်ႇပူးၶျႃးၼႆႉ ၶဝ်ဢမ်ႇမီးၼႃႇ။ ၵမ်ႇပူးၶျႃးၼႆႉ မီးႁေႇလီႇၶွပ်ႉတႃႇၵူၺ်း ဢမ်ႇမီးၶိူင်ႈမိၼ်တိုၵ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်မီးႁေႇလီႇၶွပ်ႉတႃႇၼၼ်ႉ မၢႆထိုင်ဝႃႈ လူဝ်ႇသူင်ႇသိုၵ်းလူင်းတီႈၼၼ်ႈတီႈၼႆႈၼႆ ဝႃႈထႆးၶဝ်မီးၶိူင်ႈၵွင်ႈယိုဝ်းလူင်းၵေႃႈ မၼ်းယဝ်ႉၼေႃႈ။ ပွင်ႇဝႃႈ မၼ်းဢမ်ႇမီးသင် တႃႇတေပေႉပုၼ်ႈထႆးလႆႈသေမဵဝ်းၶႃႈ။ ၵမ်ႇပူးၶျႃးၼႆႉ မၼ်းၸႂ်ယႂ်ႇၼွၵ်ႈမိူင်းၵူၺ်း။ ၵမ်းၼႆႉ မၼ်းၸႂ်ယႂ်ႇၼွၵ်ႈမိူင်းဝႃႈၼႃႇ တၢင်းၽိတ်းႁုၼ်းသဵၼ်ႇၶဝ်ၼႆႉ သမ်ႉမီးတၢင်းၽိတ်း လဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇၼေႃႈ ၸုမ်းၵူၼ်းယွၵ်ႇလႅၼ် တၢင်းၽိတ်းၶဝ်သမ်ႉမီးတီႈၼႆႈ။ ၸင်ႇဝႃႈ ၼွၵ်ႈမိူင်း မိူင်းတီႈတေမႃးၶဝ်ႈၶၢင်ႈ ပၼ်ႁႅင်း ၽၢႆႇႁုၼ်းသဵၼ်ႇၶဝ်ၵေႃႈ တေဢမ်ႇပေႃးမီးၽႂ်ၼႃႇ။ ၵူႈၽၢႆႇၽၢႆႇၼႆႉ ပႂ်ႉဢဝ်တူဝ်ၸဝ်ႈ ပႂ်ႉဢဝ်တူဝ်တႅၼ်းၸဝ်ႈၵဝ်ႇၼႆႉ ပႂ်ႉသဵပ်ႇတႅၼ်းၼေႃႈ ပႂ်ႉသဵပ်ႇတႅၼ်းတီႈယူႇ။ မၢႆထိုင်ဝႃႈ ၶႄႇၵေႃႈ ပေႃးႁုၼ်းသဵၼ်ႇၼႆႉ မၼ်းလႅပ်ႈလႆႈ ဢဝ်ၵေႃႉၼႆႉၶိုၼ်ႈမႃး ၵမ်းၼႆႉ ၶႄႇၼႆႉ ပေႃးဝႃႈမၼ်းလိူၵ်ႈတင်ႈမႃးၼႆ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၵေႃႈ တေပွႆႇတူဝ်ၶုၼ် တေပွႆႇသူမ်ရၢင်းသီႇၶဝ်ႈမႃးၼေႃႈ။ ပွင်ႇဝႃႈ တေဢဝ်ႁူမ်ႇလူမ်ႈၼၼ်ႉၼေႃႈ ဢမေႇရိၵၢၼ်ႇ တေဢဝ်ႁူမ်ႇလူမ်ႈပၼ်ယဝ်ႉၵေႃႈ ႁႂ်ႈသူမ်ရၢင်းသီႇၼႆႉၶဝ်ႈမႃး ယႃႇပေႁႂ်ႈႁုၼ်းသဵၼ်ႇၼႆႉ ႁတ်းႁဵတ်းဢီႈသင်။ ပွင်ႇဝႃႈ တူဝ်တႅၼ်းၶွင်ၶႄႇၼႆႉ တူဝ်တႅၼ်းဢမေႇရိၵၢၼ်ႇၼေႃႈ သူမ်ရၢင်းသီႇ ပဵၼ်တူဝ်တႅၼ်းဢမေႇရိၵၢၼ်ႇ ယွၼ်ႉပိူဝ်ႈ သူမ်ရၢင်းသီႇၼႆႉ မၼ်းပၢႆႈၵႂႃႇႁိုင်ၼႃႇယဝ်ႉၼေႃႈ မၼ်းပၢႆႈၵႂႃႇယူႇတီႈၾရင်ႇသဵတ်ႈ မၼ်းပၢႆႈၵႂႃႇ ယွၼ်ႉပိူဝ်ႈၼႆ ၶဝ်တေႃႇသူႈၵၼ် မၼ်းပဵၼ်ၽၢႆႇသၢၼ်ၶတ်းၼေႃႈ ႁုၼ်းသဵၼ်ႇၼၼ်ႉ ပဵၼ်ၽၢႆႇလူင်ပွင်ၸိုင်ႈ။ ၵမ်းၼႆႉ ပေႃးမၼ်းပၢႆႈၼႆ မၼ်းတေလႆႈတူၵ်းၶွၵ်ႈ ဢမ်ႇၼၼ်ၵေႃႈတၢႆဢႃႉၼႃႇ သူမ်ရၢင်းသီႇၼႆႉၶႃႈၼႃႇ။ ၵမ်းၼႆႉ သူမ်ရၢင်းသီႇၼႆႉၵေႃႈ ဢွၵ်ႇၵႂႃႇၼေႃႈ ပၢႆႈဢွၵ်ႇၵႂႃႇၼႆႉ လၢႆပီမိူင်းၶႃႈၼေႃႈ ပၢႆႈဢွၵ်ႇၵႂႃႇ မိူဝ်ႈလဵဝ်ၵေႃႈ တိုၵ်ႉတူင်ႉၼိုင် တၢင်းၵၢၼ်မိူင်းၼွၵ်ႈမိူင်းၼႆႉႁႅင်းၼႃႇ ယူႇတၢင်းၼွၵ်ႈမိူင်းၼႆႉ ပုၵ်းၵူၼ်းၼႂ်းမိူင်းၶဝ်တိုၼ်ႇ ႁႂ်ႈႁၼ်ဝႃႈ မိူင်းႁဝ်းၼႆႉ ထုၵ်ႇလီၶိုၼ်ႈယႂ်ႇလိူဝ်ၼႆႉ မိူင်းႁဝ်းၼႆႉ ထုၵ်ႇလီ ၵူၼ်းမိူင်းၼႆႉ ထုၵ်ႇလီလႆႈမီးလွင်ႈယူႇလွင်ႈၵိၼ်လီလိူဝ်ၼႆႉ။ ယွၼ်ႉပိူဝ်ႈႁဝ်းမႃးယူႇၽၢႆႇတႂ်ႈဢႃႇၼႃႇ ၽွင်းငမ်းၶွင်ႁုၼ်းသဵၼ်ႇၶႃႈ ပေႃးလုၵ်ႉၼႆႉ ၶိုင်ၼႃႇလႃႈ မိူင်းၵမ်ႇပူးၶျႃးၼႆႉ လူဝ်ႇလႆႈၽူႈၼမ်းမႂ်ႇယဝ်ႉၼႃႇ။ ဢၼ်ပဵၼ်သူမ်ရၢင်းသီႇၵေႃႈ လွတ်ႈၸႂ်လွၵ်းလၢႆးၼႆႉသေလႄႈ ႁႃသဵင်ပုၵ်းတိုၼ်ႇၵူၼ်းမိူင်းၶွင်ၶဝ်။ ၵမ်းၼႆႉ ၵူၼ်းမိူင်းဢၼ်ပၢႆႈၵႂႃႇယူႇၼွၵ်ႈမိူင်းၼႆႉ ၵမ်ႈၼမ်ၼႆႉ မၼ်းလႆႈတူၺ်းၶၢဝ်ႇၼႃႇ တူၺ်းၶၢဝ်ႇတၢင်ႇဝၢၼ်ႈတၢင်ႇမိူင်း မၼ်းၵေႃႈၵျိူၵ်ႈသူမ်ရၢင်းသီႇ။ ယွၼ်ႉပိူဝ်ႈၼႆ သူမ်ရၢင်းသီႇၼႆႉ မၼ်းပဵၼ်ၼႅဝ်းတၢင်းတီႇမူဝ်ႇၶရေႇသီႇၼေႃႈ ယဝ်ႉၵေႃႈ ယိူင်းဢၢၼ်းတေလႆႈပိုတ်ႇပၵၼ်ၵႃႉၵၢၼ်ၶၢႆတေႃႇၵူႈမိူင်းမိူင်းၼႃႇ။ ပေႃးဝႃႈသူမ်ရၢင်းသီႇၶိုၼ်ႈမႃးၼႆ မိူင်းၵမ်ႇပူးၶျႃးၼႆႉၵေႃႈ တေပဵၼ်မိူင်းတီႇမူဝ်ႇၶရေႇသီႇ။ ၵမ်းၼႆႉ ပေႃးဝႃႈၶႄႇၼႆႉၵေႃႈ ပဵၼ်ၽၢႆႇပေႉၼေႃႈ ဢၼ်ပဵၼ်တူဝ်တႅၼ်းၶႄႇၼႆႉ တေပဵၼ်လုၵ်ႈၸၢႆးၸဝ်ႈႁေႃၶမ်း လုၵ်ႈၸၢႆးၸဝ်ႈႁေႃၶမ်း လုၵ်ႈၸၢႆးသီႇႁၼု လုၵ်ႈၸၢႆးၸဝ်ႈႁေႃၶမ်းသီႇႁၼုၶဝ်ယူႇၼၼ်ႉၼေႃႈ။ ၶႄႇၼႆႉ လဵင်ႉဝႆႉတူဝ်ၼႆႉၼေႃႈ လဵင်ႉဝႆႉၵေႃႉၼႆႉ လဵင်ႉဝႆႉပႃးၼႆႉ တေလႆႈဝႃႈၸိူင်ႉၼႆၶႃႈၼေႃႈ။ လဵင်ႉဝႆႉမၼ်းၸဝ်ႈၼႆႉ။ ၵမ်းၼႆႉ မိူဝ်ႈၵမ်းပူၼ်ႉၵေႃႈ မၼ်းၸဝ်ႈတိုၵ်ႉၵႂႃႇ သီႇႁၼု မၼ်းၸဝ်ႈတိုၵ်ႉၵႂႃႇ ယၢင်ႇၼႆ ဢမ်ႇၸႂ်ႈၸဝ်ႈသီႇႁၼုၶဝ်ၼေႃႈ သီႇႁၼုၼႆႉ လႅပ်ႈတႃၶႃႈၼေႃႈ ဢၼ်ပဵၼ်လုၵ်ႈမၼ်းၼႃႇၶႃႈ ပေႃးတွင်းလီၶႃႈ တီႈၼႆႈတႄႉၶႃႈၼႃႇ။ မၼ်းၵမ်းပူၼ်ႉၼႆႉ တိုၵ်ႉၵႂႃႇထူပ်း လူင်ပွင်ၸိုင်ႈၶႄႇၼေႃႈ ၵႂႃႇထူပ်းသီႇၸိၼ်ႈၽိင်ႇ ၵမ်းၼႆႉ ဝၢႆးမႃးၵေႃႈ လုၵ်ႈၸၢႆးမၼ်းၵေႃႈ လႆႈတၢင်းၸွႆႈထႅမ်တင်းၼမ်ၶႃႈၼႃႇ။ ၵမ်းၼႆႉ ဢၼ်ပဵၼ်မိူင်းထႆးၼႃႇ မိူင်းထႆးၵေႃႈ တူၺ်းႁၼ်ဝႃႈ ဢမေႇရိၵၢၼ်ႇၼႆႉ လႅပ်ႈၵိူင်းၵႂႃႇၸူးၵမ်ႇပူးၶျႃး ဢိတ်းဢိတ်းယဝ်ႉၼႆ ၸဝ်ႈႁေႃၶမ်းထႆးၼႆႉၵေႃႈ ၵႂႃႇႁူပ်ႉထူပ်းသီႇၸိၼ်ႈၽိင်ႇ။ ဢၼ်ၼၼ်ႉတႄႉ မၼ်းပဵၼ်ၵၢၼ်မိူင်း ဝူင်ႈၵၢင်ၸိုင်ႈမိူင်း။ သင်ၸိူဝ်ႉဝႃႈ ထႆးၼႆႉ ပိုတ်ႇပၢင်တိုၵ်းတေႃႇ ၵမ်ႇပူးၶျႃးႁႅင်းႁႅင်း ယႃႇပေႁႂ်ႈၶႄႇၼႆႉ ၶဝ်ႈမႃးယူႇၽၢႆႇၵမ်ႇပူးၶျႃး ယႃႇပေႁႂ်ႈၶႄႇၼႆႉ ၶဝ်ႈမႃးၸွႆႈ ၸဝ်ႈႁေႃၶမ်းထႆးၵေႃႈ ၵႂႃႇဢုပ်ႇၼေႃႈ ၵႂႃႇဢုပ်ႇဝႆႉ။ ၵမ်းၼႆႉ ဢၼ်ပဵၼ်ၽၢႆႇၸဝ်ႈႁေႃၶမ်း ၽၢႆႇတၢင်းၵမ်ႇပူးၶျႃးၵေႃႈ ၵႂႃႇဢုပ်ႇဝႆႉ ယႃႇပေႁႂ်ႈ သင်ၸိူဝ်ႉဝႃႈ ႁုၼ်းသဵၼ်ႇၼႆႉ တူၵ်းလူင်းၵႂႃႇၼေႃႈ သင်ၸိူဝ်ႉဝႃႈ ႁုၼ်းသဵၼ်ႇၼႆႉ တူၵ်းလူင်းၵႂႃႇ ႁႂ်ႈဢဝ်လုၵ်ႈၸၢႆးမၼ်းၼၼ်ႉ ႁႂ်ႈဢဝ်လုၵ်ႈၸၢႆးမၼ်း ၸိူဝ်ႉၸၢႆးၸဝ်ႈႁေႃၶမ်းၼႆႉ ၶိုၼ်ႈမႃးတႅၼ်း ႁႂ်ႈၶႄႇၼႆႉၸွႆႈၼေႃႈ။ ပွင်ႇဝႃႈ တင်းသွင်ၽၢႆႇၶႃႈၼေႃႈ ၸဝ်ႈႁေႃၶမ်းမိူင်းထႆး လႄႈ ၸဝ်ႈႁေႃၶမ်းမိူင်းၵမ်ႇပူးၶျႃးၼႆႉ ၵႂႃႇယွၼ်းတၢင်းၸွႆႈထႅမ်တီႈၶႄႇ တင်းသွင်ပႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ ဢၼ်ၼၼ်ႉ မၼ်းပဵၼ်ၵၢၼ်ၶၢၼ်ႉဢမ်းၼၢတ်ႈၼေႃႈ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ တေဢမ်ႇပဵၼ်ၵၢင်သေလႄႈ မႃးၸုၵ်းယူႇၽၢႆႇလႂ်ၽၢႆႇၼိုင်ႈ ထႆးၵေႃႈ ႁႂ်ႈပေႃးမီးတီႈပိုင်ႈၼေႃႈ ထႆးၵေႃႈ လႅၼ်ႈႁႃၶႄႇၼေႃႈ။ မိူဝ်ႈလဵဝ်ၼႆႉ တေႁႂ်ႈဢမေႇရိၵၢၼ်ႇၼႆႉ ႁၢမ်ႈ ပေႃးဝႃႈမၼ်းၽဵင်ႇပဵင်းၼႆ ထႆးၵေႃႈ တေဢမ်ႇထွမ်ႇၶႃႈၼေႃႈ ထႆးၵေႃႈ တေဢမ်ႇထွမ်ႇ ထႆးၵေႃႈ တေလႅၼ်ႈႁႃၶႄႇ။ တႄႇဝႃႈ မၼ်းၸၢင်ႈႁဵတ်းႁႂ်ႈၶႄႇလႄႈထႆးၼႆႉ ၸမ်ၸႂ်ၵၼ်တိုဝ်းလိူဝ်မႃး လိူဝ်ၵဝ်ႇၶႃႈၼေႃႈ။ သင်ဝႃႈမၼ်းပႆႇလႅၵ်ႈလၢႆႈလႆႈ ၶူင်းသၢင်ႈၵၢၼ်မိူင်းၼႂ်းမိူင်းထႆးၶႃႈၼႃႇ။ ပေႃးဝႃႈ ၶူင်းသၢင်ႈၵၢၼ်မိူင်းၼႂ်းမိူင်းထႆးလႅၵ်ႈလၢႆႈ လႆႈၽၢႆႇပႃႇတီႇၵူၼ်းသႅၼ်းႁုၼ်ႈမႂ်ႇၶဝ်ၶိုၼ်ႈမႃးၼႆႉ ၶဝ်ၸိူဝ်းၼႆႉ ၼႄႈၼွၼ်းၼေႃႈ ၶဝ်ပဵၼ်သၢႆတီႇမူဝ်ႇၶရေႇသီႇ ၶဝ်ၵေႃႈတေၵိူင်းႁႃတႃဝၼ်းတူၵ်း ၼၼ်ႉၵေႃႈ ၶဝ်တေယူႇၵိုင်ႇၵၢင်မၼ်းသေလႄႈ ႁဵတ်းၵေႃႉဝႆႉတင်းသွင်ၽၢႆႇ။ ဢၼ်ၼႆႉ ၵူၼ်းသႅၼ်းႁုၼ်ႈမႂ်ႇၶဝ်ၼႆႉ ၶဝ်တေၸၢင်ႈပဵၼ်ၸိူင်ႉၼၼ်ၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈႁဝ်းၶႃႈမႃးတူၺ်းၼႆႉ ၼႂ်းမိူင်းၵမ်ႇပူးၶျႃးလႄႈထႆးၼႆႉ ပွၵ်ႈၵမ်းၼႆႉ ၶဝ်လၢတ်ႈဝႃႈ တေပဵၼ်ပၢင်တိုၵ်း ဢၼ်တႅပ်းတတ်း ဝႃႈၽႂ်တေပေႉၽႂ်တေယူႇ ယႃႇပေ ယိူင်းဢၢၼ်းၶွင်ထႆးတႄႉ ဢမ်ႇၸႂ်ႈဝႃႈ တႃႇတေသိမ်းမိူင်းၵမ်ႇပူးၶျႃးၶႃႈၼႃႇ၊ မၼ်းပဵၼ်တွၼ်ႈတႃႇတေလူတ်းႁႅင်းသိုၵ်းၶွင်ၵမ်ႇပူးၶျႃး။ ၼိုင်ႈ ႁႅင်းသိုၵ်း ယႃႇပေႁႂ်ႈမၼ်းၸၢင်ႈပဵၼ်ၽေးတေႃႇထႆးလႆႈ။ သွင် ၶိူင်ႈၵွင်ႈၵၢင်ႇဢၼ်ယႂ်ႇဢၼ်လူင်ၸိူဝ်းၼၼ်ႉ ယႃႇႁႂ်ႈဢဝ်ဢိူမ်ႈၸမ်လႅၼ်လိၼ်ထႆးလႆႈၼေႃႈ။ ထႆးၵေႃႈတေၸႂ်ႉၶိူင်ႈမိၼ်ဢၼ်ၼၼ်ႉသေလႄႈ ယႃႉပႅတ်ႈ ယႃႉပႅတ်ႈ။ မိူဝ်ႈလဵဝ်ၼႆႉ ထႆးၼႆႉၵေႃႈ တူၺ်းတၢင်းလၢဝ်ထဵမ်ၼႆႉၵေႃႈ ႁၢင်ႈႁႅၼ်းပႂ်ႉၶႃႈၼေႃႈ၊ ႁၢင်ႈႁႅၼ်းဝႃႈမီးတီႈလႂ်တီႈလႂ်။ မိူဝ်ႈလဵဝ်ၼႆႉ ထႆးၵေႃႈၸွပ်ႇသွၵ်ႈၽူႈႁၼ်မူတ်းယဝ်ႉဝႃႈ ၶိူင်ႈၵွင်ႈလူင်ၵမ်ႇပူးၶျႃးၶဝ်မႃးမီးတီႈလႂ်။ သၢႆလပ်ႉထႆးၶဝ်ၵေႃႈ ပွႆႇၶဝ်ႈမူတ်းယဝ်ႉၶႃႈ မိူဝ်ႈလဵဝ်ၼႆႉၼႃႇ၊ ပွႆႇၶဝ်ႈၼႂ်းၶမဵၼ်ၶဝ် တႄႉဝႃႈ မိူၼ်ၸိူင်ႉၼင်ႇ ၶိူင်ႈၵွင်ႈလူင်ၵမ်ႇပူးၶျႃးၶဝ် မႃးတင်ႈဝႆႉတီႈလႂ် ဢၼ်တႃႇတေယိုဝ်းတေႃႇထိုင်ထႆးလႆႈၼႆႉၼေႃႈ။ မိူဝ်ႈတၢင်းၼႆႉ ႁုၼ်းသဵၼ်ႇလၢတ်ႈဝႃႈ မၼ်းမီးၶီႇပၼႃးဝုတ်ႉ တႃႇတေယိုဝ်းလႆႈမွၵ်ႈ 100 လၵ်းၼႆၶႃႈ ဝႃႈမၼ်းဝႃႈၼႃႇ။ မၼ်းလၢတ်ႈဝႃႈ မၢင်ပွၵ်ႈၵေႃႈ မၼ်းဝႃႈတေယိုဝ်းထိုင်ၵုင်းထဵပ်ႈၶႃႈ မၼ်းဝႃႈၼႃႇ။ ၵမ်းပူၼ်ႉမၼ်းဝႃႈတေယိုဝ်းထိုင်ၵုင်းထဵပ်ႈ။ ပေႃးမၼ်းယိုဝ်းထိုင်ၵုင်းထဵပ်ႈၵေႃႈ မိူင်းၵမ်ႇပူးၶျႃးၵေႃႈ ဢမ်ႇၵိုတ်းလိူဝ်ဝႃႈၼႃႇ ၵွႆမူတ်းယဝ်ႉ။ သင်ၸိူဝ်ႉဝႃႈ မၼ်းယိုဝ်းမႃးၼႂ်းၵုင်းထဵပ်ႈၶႃႈၼႃႇ။ ထမ်းလၢႆးၼေႃႈ ယႃႉလုလႅဝ်ပႅတ်ႈၼႃႇ ထႆးတႄႉ ၶဝ်ဝႆႉၶၵ်ႉတွၼ်ႈမၼ်းပဵၼ်ၸိူင်ႉၼႆၼႆႉ ဢၼ်ၼၼ်ႉတႄႉၵေႃႈ ယူႇတီႈဝႃႈ မၼ်းပဵၼ်လွၵ်ႇၶဝ်ၵူၺ်းႁႃႉ ႁဵတ်းတႄႉႁႃႉၼႆႉ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉသိုပ်ႇတူၺ်းထႅင်ႈဝႃႈ ထႆးၶဝ်ၼႆႉ ၶဝ်ၸွင်ႇတေႁတ်းႁဵတ်းတႄႉၼႃႇ ဢၼ်တီႈၶဝ်လၢတ်ႈ ဢၼ်ၼၼ်ႉၵေႃႈ ၶဝ်ၶၢႆၽၢၼ်ပၼ်ၵူၼ်းမိူင်းၶဝ်ၶိုၼ်းၵူၺ်းႁႃႉၼႆၵေႃႈ ႁဝ်းတေလႆႈပႂ်ႉတူၺ်းထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၵဝ်ႇလီၼႆႉ ၵဵဝ်ႇၵပ်းလွင်ႈငဝ်းလၢႆးမိူင်းၵမ်ႇပူးၶျႃးလႄႈထႆးၼၼ်ႉ လႆႈဝႃႈၵိူတ်ႇပဵၼ်ပၢင်တိုၵ်းယႂ်ႇၵၼ်ယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေၸႂ်ႉၶၢဝ်းယၢမ်းထႅင်ႈလၢႆဝၼ်း ပေႃးပဵၼ်ၸိူင်ႉၼၼ် ထႆးၶဝ်ဝႃႈတႄႉ ၶဝ်လႅပ်ႈတေၸႂ်ႉၶၢဝ်းယၢမ်းမွၵ်ႈ 2-3 ဝၼ်းၶႃႈၼေႃႈ။ တႃႇတေသိမ်းႁႂ်ႈၸွမ်းလႅၼ်လိၼ်ၸိူဝ်းၼႆႉ ႁႂ်ႈပေႃးလႆႈမႃး ႁႂ်ႈၵေႃႈဢုပ်ႇၵၼ်။ သင်ဝႃႈဢမေႇရိၵၢၼ်ႇမႃး ဢမေႇရိၵၢၼ်ႇၵေႃႈယဝ်ႉ မႃႇလေးသျႃးၵေႃႈယဝ်ႉ ၶႄႇၵေႃႈယဝ်ႉ သင်ၸိူဝ်ႉဝႃႈ တဵၵ်းႁႂ်ႈထႆးလႄႈၵမ်ႇပူးၶျႃးၶိုၼ်းဢုပ်ႇၵၼ်ၼႆႉ ႁႂ်ႈထႆးၼႆႉပဵၼ်ၽၢႆႇယိုတ်းၼႃႈလိၼ်ဝႆႉၵွၼ်ႇ။ ဢၼ်ၼၼ်ႉတႄႉ ထႆးတေမီးယိူင်းဢၢၼ်းၸိူင်ႉၼႆၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၸွင်ႇတေယိူင်းဢၢၼ်းဝႃႈၼႆၵေႃႈ မၢင်ပွၵ်ႈမၢင်လႂ်မႃး ထၢင်ႇၵေႃႈ ပီႈတၢင်းၵၢတ်ႈၵၼ်ၼၼ်ႉၶႃႈၼေႃႈ။ ၸိူင်ႉမႃးၵေႃႈၼႆႉ ႁဝ်းတေလႆႈပႂ်ႉသိုပ်ႇတူၺ်းဝႃႈ မိူင်းထႆး ၵမ်ႇပူးၶျႃး တေယဝ်ႉၵၼ်လူင်းလူၺ်ႈၸိူင်ႉႁိုဝ်။ ၽူႈၼမ်းၵမ်ႇပူးၶျႃး မိူၼ်ၸိူင်ႉၼင်ႇ ႁုၼ်းသဵၼ်ႇ ယူႇမႃးၶၢဝ်းတၢင်း 30 35 36 ပီ လုၵ်ႈၸၢႆးမၼ်း ၶိုၼ်ႈမႃးတႅၼ်းတီႈယူႇ မွၵ်ႈ 2 ပီ ၸွင်ႇတေလူင်းႁႃႉ ဢမ်ႇၼၼ်ၵေႃႈ တေပၢႆႈၵႂႃႇတၢင်ႇမိူင်းႁႃႉ ဢမ်ႇၼၼ်ၵေႃႈ တေၶိုၼ်းယူႇၼႂ်းမိူင်းသေ ၺႃးၺွပ်းႁႃႉ မၼ်းမီးယူႇသွင်သဵၼ်ႈတၢင်းလိူၵ်ႈ။ ဢမ်ႇၼၼ်ၵေႃႈ တိုၵ်ႉသိုပ်ႇမီးဢႃႇၼႃႇယူႇၵႂႃႇလႆႈထႅင်ႈယူႇႁႃႉၼႆ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းပႃးထႅင်ႈဝႃႈ ၽူႈၼမ်းမိူင်းၵမ်ႇပူးၶျႃး ၸွင်ႇတေၵူၼ်ႇပင်း ယဝ်ႉၵေႃႈ သိုၵ်းထႆး ၸွင်ႇတေသိမ်းၼႃႈလိၼ် ၼင်ႇဢၼ်ၶဝ်ပိုၼ်ၽၢဝ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ် ႁဝ်းၶႃႈၸင်ႇႁွႆႈၶိုၼ်းမႃး တေႃႇတႆႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈငဝ်းလၢႆးမိူင်းထႆးၼႆၶႃႈၼေႃႈ။ ႁဵတ်းသင်လႄႈ ငဝ်းလၢႆးမိူင်းထႆး ၵဵဝ်ႇသင်ၸွမ်းတႆးလႃႇ ယႃႇမႃးလၢတ်ႈၸွမ်းႁဵတ်းသင်လႃႇ မၢင်ၵေႃႉၵေႃႈ သမ်ႉတေဝႃႈၸိူင်ႉၼႆၶႃႈ။ မိူင်းထႆး မိူင်းၵမ်ႇပူးၶျႃးၼႆႉ ပေႃးၶဝ်မၢင်ၵၼ်မႃး ပေႃးဝႃႈၽၢႆႇလႂ်ၽၢႆႇၼိုင်ႈ ပေႃးဝႃႈ ၵမ်ႇပူးၶျႃး လႅၵ်ႈလၢႆႈၽူႈၼမ်းၶဝ်ၵႂႃႇၼႆ မၼ်းၵေႃႈၸင်ႇမႃးၵဵဝ်ႇၶွင်ႈၸွမ်းမိူင်းႁဝ်း။ ဢေႃႈ မိူင်းၵမ်ႇပူးၶျႃး လႅၵ်ႈလၢႆႈၵႂႃႇလႆႈၼႆ ယွၼ်ႉပိူဝ်ႈမီးတၢင်ႇမိူင်းၶဝ်ႈမႃးၸိမ်ဢဝ် ႁဝ်းၵေႃႈလူဝ်ႇႁႃလွၵ်းလၢႆး ႁႂ်ႈတၢင်ႇမိူင်းၼႆႉၶဝ်ႈမႃး မၼ်းၵေႃႈၸၢင်ႈပဵၼ်ၵႂႃႇလႆႈၼေႃႈ။ ဢၼ်ၼႆႉၵေႃႈ ၸၢင်ႈၵဵဝ်ႇၶွင်ႈပႃးမိူင်းႁဝ်းၶႃႈယူႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးပိုၼ်ၽၢဝ်ႇပၼ်ၼႆ ပီႈၼွင်ႉၶဝ် ၸိူဝ်းဢၼ်ၵျိူၵ်ႈၸႂ်ၵေႃႈ တိတ်းတၢမ်းပၼ် ၸိူဝ်းဢမ်ႇၵျိူၵ်ႈၸႂ်ၵေႃႈ ပွၵ်ႉပႅတ်ႈၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၽူႈပၼ်ႁႅင်းၶဝ်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။